မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း တႆးၵေႃႉႁၵ်ႉ တီႈႁၵ်ႉလႄႈ ၼပ်ႉယမ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ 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 မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉ ဝၼ်းထီႉ 15 9 လိူၼ် 2018၊ မိူဝ်ႈၽုၵ်ႈ ဝၼ်းထီႉ 16 ပဵၼ်ဝၼ်းသထေး တေပေႃႇ ၼႃႇ သထေးတေပေႃႇ။ ဝၼ်းထီႉ 1 ဝၼ်းထီႉ 16 ၼႆႉ ၼႂ်းမိူင်းထႆးၼႆႉ မီးသထေးပေႃႇ။ ပေႃးၸိူဝ်းဢၼ် ၵၢမ်ႇလီမီးသုၼ်ႇ ၵူၼ်းဢၼ်မီးသုၼ်ႇမီးမၢၼ် တိူဝ်ႉထီႇၼႃႇ တိူဝ်ႉထီႇၵေႃႈ ၵေႃႉတိူဝ်ႉၼၼ်ႉၼႃႇ လႆႈငိုၼ်းၼမ်။ ပေႃးတိူဝ်ႉထီႉၼိုင်ႈၼႆႉ ပွင်လႆႈ 80 လၢၼ်ႉ ၼႆၵေႃႈ ၵိၼ်တေႃႇၸူဝ်ႈသၢၵ်ႈဢႃႈ။ မၢင်ၵေႃႉၵေႃႈလႆႈ 60 လၢၼ်ႉ မၢင်ၵေႃႉၵေႃႈလႆႈ 30 လၢၼ်ႉ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထီႉ 16 မီးယူႇဢႃႈ 1 လိူၼ်ၼႆႉ မီးၼိုင်ႈၵေႃႉ ၼိုင်ႈၵေႃႉ။ ၵူၼ်းၼိုင်ႈမိူင်း ႁဝ်းဝႃႈ ႁဝ်းယူႇမိူင်းထႆးၼႆႉလႄႈ ႁဝ်းယူႇမိူင်းထႆးၼႆႉ ပေႃးမိူင်းတႆးႁဝ်းတႄႉ ႁဝ်းၵေႃႈဢမ်ႇႁူႉၼႃႇ။ ပေႃးမီးဢမ်ႇႁူႉၸိူင်ႉၼႆတႄႉ။ ၵူၺ်းၵႃႈ မိူင်းထႆးၼႆႉတႄႉ 1 လိူၼ်ၼႆႉ သထေးမီးသွင်ၵေႃႉ သွင်ၵေႃႉ မီးၵူႈလိူၼ်ၶႃႈ။ 1 ပီသမ်ႉမီး 12 လိူၼ်၊ 12 လိူၼ်ၼႆႉ သထေးၼႆႉမီး 24 ၵေႃႉ ပေႃႇၶိုၼ်ႈမႃးၵူႈလိူၼ် ၵူႈလိူၼ်ဢႃႈ။ သထေးပေႃႇမႃး ဝၼ်းထီႉ 16 ဝၼ်းထီႉ 1 ၼႃႇ သထေးပေႃႇမႃးသွင်ၵေႃႉ သွင်ၵေႃႉ 1 လိူၼ်ၼႃႇ။ ပိူၼ်ႈသိုဝ်ႉထီႇမိူင်းထႆးၼႆႉ ပိူၼ်ႈသိုဝ်ႉတႄႉသိုဝ်ႉဝႃႈၼႃႇ ပေႃးဢမ်ႇတိူဝ်ႉၵေႃႈသုမ်းၼႃႇ ပေႃးဢမ်ႇတိူဝ်ႉၵေႃႈသုမ်း။ ပေႃးၸိူဝ်းဢမ်ႇတိူဝ်ႉၵေႃႈသုမ်းတိၵ်းတိၵ်းဢႃႈ။ ပေႃးဢၼ်ၵေႃႉတိူဝ်ႉၵေႃႈ လႆႈငိုၼ်းၼမ် မၢၵ်ႈမီးၵမ်းလဵဝ် ပူၼ်ႉတုၵ်ႉၶၵမ်းလဵဝ် ပဵၼ်သထေးဢွၼ်ႇၵမ်းလဵဝ်ယဝ်ႉၼၼ်ႉၼေႃႈ။ မိူဝ်ႈၼႆႉဝၼ်းသဝ်ၼႃႇ မိူဝ်ႈၼႆႉဝၼ်းသဝ် မိူဝ်ႈၽုၵ်ႈၶမ်ႈဝၼ်းဢႃးတိတ်ႉၼေႃႈ ဝၼ်းဢႃးတိတ်ႉတူဝ်ၼိုင်ႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မီးၵူၼ်းၵေႃႉထၢမ်မႃးၶႃႈ မႃးထၢမ်မၢႆၽူင်းဝႃႈ လႆႈၵႃႈ မႃးတူၺ်းပၼ်မၢႆၸၢၵ်ႈလၢတ်ႈ မႃးတူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉႁဝ်းၶဝ်ၼေႃႈ ႁႃတူၺ်း တူၺ်းပၼ်ဝႃႈ ၸႂ်ႉၸိူင်ႉႁိုဝ်လီ ၸႂ်ႉၸိူင်ႉႁိုဝ်လွတ်ႈၽေး ၸႂ်ႉၸိူင်ႉႁိုဝ်မီးငိုၼ်း ၼေႃႈ လူဝ်ႇလႆႈႁူႉတီႈပွင်ႇမၼ်းဝႃႈ လူဝ်ႇလႆႈႁူႉတီႈပွင်ႇမၼ်း။ ပေႃးႁူႉတီႈပွင်ႇမၼ်းၵေႃႈ တူဝ်ၼပ်ႉၵေႃႈပၼ်ၽွၼ်းလီ တူဝ်ၼပ်ႉၵေႃႈပၼ်ဢၵျူဝ်းၼႃႇ။ ၵမ်ႈၼမ်တႄႉ ပီႈၼွင်ႉ ဢၼ်ၼပ်ႉထိုဝ်သႃႇသၼႃႇပုတ်ႉထၽြႃးပဵၼ်ၸဝ်ႈၼႆႉ ယုမ်ႇယမ်မိူၼ်ၵၼ်ဢႃႈ။ ၶႃႈႁဝ်းမီးတူဝ်ထူပ်း ဢႃႇယု 19 တေႃႇထိုင် 55 မိူဝ်ႈလဵဝ်ၼႆႉၼႃႇ ဢႃႇယုၵေႃႈ ယူႇမႃးႁိုင် ၵေႃႈမီးတူဝ်ထူပ်း ပီႈၼွင်ႉၸၢဝ်းၶိူဝ်း ၸိူဝ်းဢၼ်ယုမ်ႇယမ် သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉ သႃႇသၼႃႇပုတ်ႉထၽြႃးပဵၼ်ၸဝ်ႈၼႆႉ သွၼ်ႁႂ်ႈပဵၼ်ၵူၼ်းလီ သွၼ်ၵူၼ်းႁႂ်ႈပဵၼ်ၵူၼ်းလီ သွၼ်ၵူၼ်းႁႂ်ႈမီးသိၼ်မီးထမ်း မီးသိၼ်ႁႃႈၼေႃႈ။ သိၼ်ႁႃႈၼႆႉ ၶေႃႈထီႉၼိုင်ႈ ယႃႇပေဢဝ်တူဝ်ၸႂ်ပိူၼ်ႈတၢႆ၊ ၶေႃႈထီႉသွင် ယႃႇပေလၵ်ႉလၢႆၶူဝ်းပိူၼ်ႈ၊ ၶေႃႈထီႉသၢမ် ယႃႇပေဢဝ်မေးပိူၼ်ႈ ယႃႇပေဢဝ်ၽူဝ်ပိူၼ်ႈ ယႃႇပေၵူတ်ႉမေးပိူၼ်ႈ ယႃႇပေၵူတ်ႉၽူဝ်ပိူၼ်ႈၼႃႇ ၶေႃႈထီႉသၢမ်။ ၶေႃႈထီႉသီႇ ယႃႇပေလႅၼ်ပိူၼ်ႈၼႃႇ ယႃႇပေလႅၼ်ပိူၼ်ႈ ယႃႇပေပႅတ်ႉပိူၼ်ႈ ယႃႇပေလႅၼ်ပိူၼ်ႈ။ ၶေႃႈထီႉႁႃႈ ယႃႇပေၵိၼ်လဝ်ႈၼႃႇ ယႃႇပေၵိၼ်လဝ်ႈ ယႃႇပေၵိၼ်ယႃႈ ယႃႇပေၵိၼ်လဝ်ႈၼႃႇ ၶေႃႈထီႉႁႃႈ။ ၽြႃးပဵၼ်ၸဝ်ႈႁဝ်းသွၼ်လီလႄႈ ၵူၼ်းၼႆႉ ယုမ်ႇယမ်ဝႃႈ တၢင်းလီၼႆႉ လီၸၢတ်ႈၼႆႉ လီၸၢတ်ႈၼႃႈ၊ ၸၢတ်ႈၼႆႉၵေႃႈလီ ၸၢတ်ႈၼႃႈၵေႃႈလီ ယုမ်ႇယမ်ၸိူင်ႉၼၼ်။ ၵွပ်ႈပိူဝ်ႈယုမ်ႇယမ်လႄႈ လွင်ႈယုမ်ႇယမ်တူဝ်ၼပ်ႉၼႆႉၵေႃႈ ႁဝ်းၶႃႈ တမ်ႈပႆႇၵိူတ်ႇဢႃႈ ပိူၼ်ႈပေႃးယုမ်ႇယမ်ၵၼ်ၼႃႇဝႃႈ ၼႃႇ။ လုင်းသြႃႇပႆႇၵိူတ်ႇ ပိူၼ်ႈပေႃးယုမ်ႇယမ်ၵၼ်ၼႃႇ။ လုင်းသြႃႇႁႄႉႁူႉလႃႇ၊ လုင်းသြႃႇတမ်ႈပႆႇၵိူတ်ႇ ႁၢမ်ႈႁႄႉႁူႉလႃႇ။ ပေႃးလုင်းသြႃႇႁၼ်ၸဝ်ႈၵၢင်းသိူဝ်ၼၼ်ႉၼႃႇ ၼႃႇ၊ ၸဝ်ႈၵၢင်းသိူဝ်ၼႆႉ ႁဵတ်းသြႃႇလူး။ ၸဝ်ႈၵၢင်းသိူဝ်တႅမ်ႈဝႆႉ ၸႃႇတိသရၺၢၼ်ႇ မၢၼ်ႇတၢင်းၼႃႈတၢင်းလင်ၼႆႉၼႃႇ။ ၸဝ်ႈၵၢင်းသိူဝ်တႅမ်ႈဝႆႉ မႁႃႇပုတ်ႉတႅင်ႇၼႆႉၼႃႇ။ မႁႃႇပုတ်ႉတႅင်ႇၼႆႉ ပိူၼ်ႈဝႃႈ ၵိူတ်ႇပဵၼ်ၵူၼ်းမႃး 1300 ၵႃႈႁိုဝ် 1200 ၵႃႈႁိုဝ် ဢဝ်ၸဵတ်းၵိၼ် ၵိုတ်းၵႃႈႁိုဝ် ၼႃႇ၊ လူဝ်ႇလႆႈၵႃႉၶၢႆသင်ၵိၼ် လူဝ်ႇလႆႈႁဵတ်းၵၢၼ်သင်ၵိၼ် လူဝ်ႇလႆႈတႄႇၼႃႈႁိူၼ်းၸွမ်းဝၼ်းလႂ် ၼႃႇ။ ၼႆႉ သၢၵ်ႈသေႇလၵ်းထၢၼ်မီးဝႆႉလူး။ ၸဝ်ႈၵၢင်းသိူဝ်ၶဝ်ႁဵတ်းဝႆႉၼႃႇ သြႃႇမိူဝ်ႈၵွၼ်ႇ ပဵၼ်တူဝ်ၼပ်ႉလၢႆလၢႆၶႃႈၼၼ်ႉ ပဵၼ်တူဝ်ၼပ်ႉသဵင်ႈသဵင်ႈၶႃႈယဝ်ႉ။ သူၸဝ်ႈၸဵၼ်းၸႃးတႄႉလႄႈ ၵိူတ်ႇ 1300 ၵႃႈၼႆႉၵႃႈၼႆႉ ဢဝ်ၸဵတ်းၵိၼ် ၵိုတ်းၵႃႈႁိုဝ် သမ်ႉမႃးႁေႃးပဵၼ်မႁႃႇပုတ်ႉတႅင်ႇ။ ပေႃးမႃးႁေႃးပဵၼ်မႁႃႇပုတ်ႉတႅင်ႇယဝ်ႉၼႆ သမ်ႉဝႃႈ လူဝ်ႇလႆႈၵႃႉၶၢႆသင်ၵိၼ် လူဝ်ႇလႆႈၵႃႉၶၢႆသင်မႅၼ်ႈၼၢမ်ႇႁဝ်း လူဝ်ႇလႆႈဢဝ်ၽူဝ်ဝၼ်းလႂ်လီ လူဝ်ႇလႆႈဢဝ်မေးဝၼ်းလႂ်လီ လူဝ်ႇလႆႈႁူမ်ႈပွင်းတင်းၽႂ်သေၵႃႉၶၢႆ ဝၼ်းလႂ်ပဵၼ်ဝၼ်းထွၵ်ႈႁဝ်း ဝၼ်းလႂ်ပဵၼ်ဝၼ်းယၢၼ်ႇႁဝ်းၼႃႇ ၶဝ်ၸဝ်ႈႁဵတ်းဝႆႉၼႃႇ ပဵၼ်တူဝ်ၼပ်ႉလၢႆလၢႆဢႃႈ။ ၵႂၢမ်းဢၼ်ၵဝ်ၶႃႈလၢတ်ႈၼႆႉ ပေႃးပဵၼ်သြႃႇလႆႈ ၶဝ်ယုမ်ႉမူတ်းၼႃႇ၊ ပေႃးပဵၼ်သြႃႇလႆႈ ၶဝ်ယုမ်ႉမူတ်း၊ ၵွပ်ႈပိူဝ်ႈမၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈ ၵူႈၶေႃႈၵူႈၵမ်း။ ဝၼ်းတၼင်းၼူၺ် ပဵၼ်တူဝ်ၼိုင်ႈၼေႃႈ။ ဝၼ်းတၼင်းၼူၺ်ၼႆႉ ထုၵ်ႇၸွမ်းဝၼ်းသင်ၼႆ ဝၼ်းတၼင်းၼူၺ်ၼႆႉ မၼ်းထုၵ်ႇမႅၼ်ႈၸွမ်း ဝၼ်းၽတ်း ဝၼ်းသုၵ်း ၼႃႇ။ ဝၼ်းၽတ်းသမ်ႉတူဝ်သင်ဢႃႈၼႆ ဝၼ်းၽတ်းသမ်ႉတူဝ်ႁႃႈ ၼႃႇ၊ ဝၼ်းတိတ်ႉသမ်ႉတူဝ်ၼိုင်ႈ။ တူဝ်ၼိုင်ႈတင်းတူဝ်ႁႃႈၼႆႉၵေႃႈ မိူဝ်ႈလဵဝ်ၼႆႉ ပိူၼ်ႈဢဝ်မႃးႁဵတ်းမၢႆၽူင်းၼႆႉ မၼ်းလီၼႃႇ ၼႆၶႃႈဝႃႈ မၼ်းလီၼႃႇ။ မၼ်းလီၸိူင်ႉႁိုဝ်လႃႇ ပေႃးၽႂ်မီး 15 ၼႆႉ ၸႂ်လီ ပဵၼ်ၵူၼ်းမီးၸႂ်မဵတ်ႉတႃႇတြႃး ပဵၼ်ၵူၼ်းမီးပိင်ႇၺႃႇ ဢၵျူဝ်းသမ်ႉ ၵူၼ်းလူင်ႁၵ်ႉ သြႃႇႁၵ်ႉ ပေႃႈမႄႈႁၵ်ႉ ၽူႈယႂ်ႇၵူၼ်းလူင်ႁၵ်ႉ ၸဝ်ႈဝၢၼ်ႈၶုၼ်မိူင်းၵေႃႈႁၵ်ႉ ၵူၼ်းတင်းလၢႆၵေႃႈႁၵ်ႉၶႃႈ။ ပေႃးမီး 15၊ 15 ၵေႃႈလႆႈ 51 ၵေႃႈလႆႈ ပိူၼ်ႈႁၵ်ႉၶႃႈဢေႃႈ ၼေႃႈ။ ပေႃးပဵၼ် 16 သမ်ႉၼႃႇ 16 တူဝ်ၼိုင်ႈ ပဵၼ်ဝၼ်းဢႃးတိတ်ႉ၊ တူဝ်သွင် ပဵၼ်ဝၼ်းၸၼ် ၼႃႇ။ ႁဝ်းလၢတ်ႈတူဝ်ၼိုင်ႈၵွၼ်ႇ။ တူဝ်ၼိုင်ႈ ဝၼ်းဢႃးတိတ်ႉ၊ တူဝ်ႁူၵ်းသမ်ႉ ပဵၼ်ဝၼ်းသုၵ်း ၼႃႇ။ ဝၼ်းတိတ်ႉတင်းဝၼ်းသုၵ်း ပဵၼ်ဝၼ်းထွၵ်ႈၵၼ်၊ ဝၼ်းတိတ်ႉတင်းဝၼ်းၽတ်းၵေႃႈ ဝၼ်းထွၵ်ႈၵၼ် ၼႃႇ၊ ဝၼ်းတိတ်ႉတင်းဝၼ်းသုၵ်းၵေႃႈ ဝၼ်းထွၵ်ႈၵၼ်။ ၼိုင်ႈတင်းႁူၵ်းသမ်ႉၼႃႇ ပိူၼ်ႈဢဝ်မႃးၸႂ်ႉပဵၼ်ၼႂ်းမၢႆၽူင်း ၼမ်ႇပၢတ်ႈၽူင်း ၼႂ်းမၢႆၸၢၵ်ႈလၢတ်ႈၼႆႉ ပေႃးၽႂ်မီး 16 61 သမ်ႉ ဢၵျူဝ်းလႆႈၸိူင်ႉႁိုဝ်ၼႆဝႃႈ၊ ဢၵျူဝ်းသမ်ႉဝႃႈ ပဵၼ်ၵူၼ်းမီးပၵ်းပိူင်လီ မေႃဝူၼ်ႉ မေႃၸဵၼ်းၸႃး မေႃပူၵ်းပွင်ၽဝၸဝ်ႈၵဝ်ႇ မေႃပူၵ်းပွင်ၼႃႈၵၢၼ်ငၢၼ်း ႁႂ်ႈၶိုၼ်ႈယႂ်ႇမႂ်ႇသုင် မီးပၵ်းပိူင်လီ မေႃႁဵတ်းႁႂ်ႈၼႃႈႁိူၼ်းၶိုၼ်ႈယႂ်ႇ မေႃႁဵတ်းႁႂ်ႈတူဝ်ၸဝ်ႈၵဝ်ႇၶိုၼ်ႈယႂ်ႇ မေႃႁဵတ်းႁႂ်ႈဝၢၼ်ႈၼႃးၶိုၼ်ႈယႂ်ႇ မေႃႁဵတ်းႁႂ်ႈၵၢၼ်ပၢႆးမၢၵ်ႈမီးၶိုၼ်ႈယႂ်ႇ ၼႆၶႃႈၼႃႇ။ တူဝ်ႁူၵ်းတင်းတူဝ်ၼိုင်ႈ 16 ၵေႃႈလႆႈ 61 ၵေႃႈလႆႈ မၼ်းလုၵ်ႉတီႈမႁႃႇပုတ်ႉတႅင်ႇၼၼ်ႉမႃးၵမ်းလဵဝ်ၶႃႈယဝ်ႉ။ ၽႂ်လႂ်ထဵင်ဢမ်ႇလႆႈၶႃႈ။ ၵွပ်ႈပိူဝ်ႈသၢၵ်ႈသေႇလၵ်းထၢၼ်မၼ်း ၸဝ်ႈၵၢင်းသိူဝ်ၶဝ်ႁဵတ်းမႃး တႄႇမိူဝ်ႈပူၼ်ႉမႃး 700 ပီ 500 ပီ 400 ပီ မီးမႃးမိူဝ်ႈၵွၼ်ႇယဝ်ႉ။ လုင်းသြႃႇမိူင်းလီ ဢမ်ႇပႆႇၵိူတ်ႇမိူဝ်ႈၼၼ်ႉၼႃႇ။ လုင်းသြႃႇဢသၢၵ်ႈ 50 ပၢႆၵူၺ်း။ ၼႆၶႃႈလူး လၵ်းထၢၼ်မၼ်း။ ႁဝ်းၶႃႈဢွၵ်ႇမႃးလၢတ်ႈၼႄဝႃႈ ဢဝ်တီႈလႂ်မႃးလၢတ်ႈဢႃႈ မၢႆၽူင်းၼႆႉ ၼမ်ႇပၢတ်ႈၽူင်းၼႆႉ မၼ်းတိုၵ်ႉ ၽူင်းၼႆႉတိုၵ်ႉမႃးမီးဢဝ် 30 ပီပၢႆမႃးၼႆႉၵူၺ်းဢေႃႈ။ မီးမိူဝ်ႈ 1950 ၶုၼႆႉၵူၺ်း တိုၵ်ႉလႆႈ 30 ပီပၢႆၵူၺ်း ၼမ်ႇပၢတ်ႈၽူင်းႁႂ်ႈၶဝ်ႁူႉလႃႈၼႃႇ။ ႁူႉၶႃႈဢေႃႈ။ ၵွပ်ႈပိူဝ်ႈသြႃႇတႆးႁဝ်းၼၼ်ႉ သမ်ႉပေႃးဢဝ်ႁဵတ်းပဵၼ်မႁႃႇပုတ်ႈတႅင်ႇဝႆႉ၊ ၸဝ်ႈၵၢင်းသိူဝ် သမ်ႉပေႃးဢဝ်ႁဵတ်းပပ်ႉလူင်ၼႃႇ၊ ၸႃႇတိသရၺၢၼ်ႇ မၢၼ်ႇတၢင်းၼႃႈတၢင်းလင် ဢၼ်ဝႃႈၼၼ်ႉ ၶဝ်ဢဝ်တူဝ်ၵၼၢၼ်းႁဵတ်းဝႆႉလၢႆလၢႆၶႃႈ။ တူဝ်ၵၼၢၼ်းၵေႃႈ တူဝ်ၼပ်ႉၼၼ်ႉၼႃႇ။ ဢၼ်ၼႆႉၼႃႇ ပေႃးဢဝ်ပိင်ႇၺႃႇၺၢၼ်ႇ သတိ ဝီႇရိယ ထတ်းသၢင်တူၺ်း ၼမ်ႉၵတ်ႉ ၽူႈဢွၼ်ႁူဝ်တႆးၵူႈပွၵ်ႈၵေႃႈ ၵျႃႉတႄႉတႄႉၶႃႈယဝ်ႉ။ ဢင်းၵိတ်ႉၶဝ်ၵေႃႈမီးၼႃႇ၊ ၶဝ်ၵေႃႈမီးသြႃႇမိူၼ်ႁဝ်းယဝ်ႉ။ ၶဝ်ၵေႃႈမီး ပေႃးၵိူတ်ႇမႃးႁေႃးဝႃႈ ပီလႂ်တေပဵၼ်ၵူၼ်းမီး ပီလႂ်ၵျူဝ်းလီ ပီလႂ်လၢပ်ႈလီ ဢင်းၵိတ်ႉၶဝ်ၵေႃႈမီး၊ ၶႄႇၶဝ်ၵေႃႈမီး၊ ၵလႃးၶဝ်ၵေႃႈမီး၊ မၢၼ်ႈၶဝ်ၵေႃႈမီးၼႃႇ၊ မၢၼ်ႈၶဝ်ၵေႃႈမီး။ မၢၼ်ႈၵေႃႈလုၵ်ႉမိူင်းဢိၼ်းတီးယႃးႁႂ်ႈပၢႆႈမႃးၶႃႈ။ မၢၼ်ႈၵေႃႈမီးၶႃႈ။ မၢၼ်ႈၼႆႉ ၶဝ်လုၵ်ႉမိူင်းဢိၼ်းတီးယႃးႁႂ်ႈပၢႆႈမႃး ၼႃႇ။ မီးမႃးႁင်းၽႂ်ႁင်းမၼ်းၶႃႈ။ ၵွပ်ႈပိူဝ်ႈတူဝ်ၼပ်ႉၼႆႉ ပိူၼ်ႈၵေႃႈၶိုၼ်းၵႂႃႇၵဵပ်းဢဝ် မိူဝ်ႈၵွၼ်ႇမိူဝ်ႈမိုၼ်ႉႁေ ဢွၵ်ႇမႃးထတ်းသၢင် ဝႃႈတူဝ်လႂ်ၸႂ်ႉယဝ်ႉ မီးၽွၼ်းလီၼႃႇ၊ တူဝ်လႂ်ၸႂ်ႉယဝ်ႉ ပၼ်ဢၵျူဝ်းၼႃႇ၊ တူဝ်လႂ်ၸႂ်ႉယဝ်ႉ သမ်ႉလႆႈဢၵျူဝ်းၸိူင်ႉႁိုဝ်ၼေႃႈ။ ႁဝ်းၶႃႈတူၺ်း 1 တင်း 5၊ 5 တင်း 1 ယဝ်ႉၼေႃႈ။ 15 ၵူၼ်းႁၵ်ႉ လႄႈၵေႃႈ မီးပိင်ႇၺႃႇ ပဵၼ်ၵူၼ်းလၵ်းလႅမ်ၼႃႇ။ 16 ပဵၼ်ၵူၼ်းမီးပၵ်းပိူင်လီၼႃႇ။ ၵမ်းၼႆႉ ပေႃးပဵၼ်တူဝ်သွင်သမ်ႉၼႃႇ 24၊ 42၊ တူဝ်သွင်ပဵၼ်ဝၼ်းၸၼ် တူဝ်သီႇသမ်ႉပဵၼ်ဝၼ်းပုတ်ႉ။ ဝၼ်းပုတ်ႉလႄႈဝၼ်းၸၼ်ၼႆႉ ၶဝ်ပဵၼ်ဝၼ်းထွၵ်ႈၵၼ်ၶႃႈ ၼႃႇ။ ဢဝ်ၽူဝ်ဢဝ်မေးၵေႃႈလီၼႃႇ ႁၵ်ႉၵၼ်ထူၼ်ႈဢႃႉၼႃႇ မီးငိုၼ်းမီးၶမ်းၶႃႈ။ ပေႃးဢဝ်မႃးၸႂ်ႉၼႂ်းမၢႆၽူင်းႁႂ်ႈပိူၼ်ႈႁႂ်ႈႁေႃးၸိူင်ႉႁိုဝ်ၼႆ ပိူၼ်ႈဝႃႈ 26၊ 62 ၼႆႉ ပဵၼ်ၵူၼ်းလၵ်းလႅမ် မီးငိုၼ်းမီးၶမ်း လီႁၵ်ႉ ၼႆဝႃႈ ဢၵျူဝ်းၼႃႇ။ ပေႃး 24၊ 42 တူဝ်ၼိုင်ႈ တူဝ်သွင်ၼႃႇ။ ပေႃးတူဝ်သၢမ်သမ်ႉၼႃႇ 35၊ 36 ၼႃႇ။ 35 ၵေႃႈ ဢင်ႇၵႃႇၵျႃႇတေႇ သထေးတေႃႇၸူဝ်ႈ ၼႆ မၼ်းၸႂ်ႈတႆးဝႃႈ ဝၼ်းဢင်းၵၢၼ်း ဝၼ်းၽတ်းၼႆႉ ပွင်ၵၼ်ၼႆႉ ပဵၼ်သထေးၼႃႇ။ ဝၼ်းဢင်းၵၢၼ်း ဝၼ်းသုၵ်း ပွင်ၵၼ်ပဵၼ်သထေးၼႃႇ ပဵၼ်ၵူၼ်းမီးၼႃႇ။ ဝၼ်းဢင်းၵၢၼ်း တူဝ်သၢမ် ဝၼ်းၽတ်း တူဝ်ႁႃႈ၊ ဝၼ်းဢင်းၵၢၼ်း တူဝ်သၢမ် ဝၼ်းသုၵ်း တူဝ်ႁူၵ်းၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 3 တင်း 6 ပဵၼ်ဝၼ်းထွၵ်ႈၵၼ် ဝၼ်းၽၢၵ်ႈၵၼ်၊ 3 တင်း 5 ၼၢမ်ႇၽၢၵ်ႈၵၼ် ဝၼ်းထွၵ်ႈၵၼ် ဝၼ်းမႅၼ်ႈၵၼ်ၼႃႇ။ ပိူၼ်ႈဢဝ်မႃးၸႂ်ႉပဵၼ်မၢႆၽူင်းၼႃႇ 15၊ 16၊ 24၊ 42၊ 35၊ 36 လီတႄႉတႄႉၼႃႇၶႃႈ။ ပေႃးဝၼ်းပုတ်ႉသမ်ႉ ဝၼ်းပုတ်ႉပဵၼ်တူဝ်သီႇ၊ သီႇၼႆႉ ၵႂႃႇပွင်ၽႂ်ၼႆ ၵႂႃႇပွင်ၸၼေႇၶႃႈ။ ပေႃးတေႁူႉတင်းၸၼေႇ ဝၼ်းပုတ်ႉလႄႈဝၼ်းသဝ် ပွင်ၵၼ်ၶႃႈ။ ၵမ်းၼႆႉၶႃႈ 47၊ 74၊ 47 ႁဵတ်းသင်ၵေႃႈဢွင်ႇၼႃႇ၊ 47 ႁဵတ်းသင်ၵေႃႈၶိုၼ်ႈယႂ်ႇၼႆ ဢမ်ႇၸႂ်ႈၶႃႈ။ တူဝ်သီႇပဵၼ်ဝၼ်းပုတ်ႉ တူဝ်ၸဵတ်းပဵၼ်ဝၼ်းသဝ်၊ 4 လႄႈ 7၊ 7 လႄႈ 4 ပွင်ၵၼ်။ ပေႃးယူႇၸွမ်းၵၼ်ၼႆ ၽူဝ်မေးၵၼ်ၵေႃႈ ႁၵ်ႉၵၼ် ပဵၼ်ၵူၼ်းမီး။ ပေႃးဢဝ်မႃးမီးၼႂ်းမၢႆၽူင်းၵေႃႈ 47 ႁဵတ်းသင်ၵေႃႈၶိုၼ်ႈယႂ်ႇ၊ 47 ႁဵတ်းသင်ၵေႃႈဢွင်ႇၼႃႇ။ ဢၵျူဝ်းသမ်ႉ ပေႃးၼႂ်းမၢႆၸၢၵ်ႈလၢတ်ႈသမ်ႉ ၶဝ်ဝႃႈပဵၼ်ၵူၼ်းမေႃလၢတ်ႈမေႃၸႃ လၢတ်ႈသင်ၵေႃႈလၢတ်ႈတႄႉ လီယုမ်ႇယမ်ၼႃႇ၊ တၢင်းလၢတ်ႈလီယုမ်ႇယမ်ဢႃႉ 47၊ 74 ၼႆႉၼႃႇ။ ၵမ်းၼႆႉ တူဝ်ႁႃႈသမ်ႉၼႃႇ 5 ယဝ်ႉၼေႃႈ၊ 53 ၼႃႇ၊ 51 ၼႃႇ။ ပေႃးတူဝ်ႁူၵ်းၼႆႉၵေႃႈ 61 မၼ်းၵေႃႈယဝ်ႉၼႃႇ။ ၵမ်းၼႆႉသမ်ႉ တူဝ်ၸဵတ်းၼႃႇ၊ 7 ၼႆႉ ၵႂႃႇပွင်ၽႂ်ထႅင်ႈၼႆ ဝၼ်းၸၼေႇၼႆႉ ဝၼ်းၸၼေႇ ဝၼ်းသဝ်ၼႆႉ ၵႂႃႇပွင်ယႃႇႁုၼႃႇ။ ဝၼ်းယႃႇႁုၼႆႉ မိူင်းၼႆႉ ပိူၼ်ႈႁွင်ႉဝၼ်းလႃးႁူၼႃႇ။ လႃးႁူသမ်ႉ ပဵၼ်တူဝ်ပႅတ်ႇၼႃႇ၊ ၸၼေႇသမ်ႉ ပဵၼ်တူဝ်ၸဵတ်းၼႃႇ။ ဝၼ်းတူဝ်ၸဵတ်းလႄႈ တူဝ်ပႅတ်ႇ ပွင်ၵၼ်ၼႆႉ ပဵၼ်သထေးၼႆဝႃႇ။ 78၊ 87 ၼႆႉ ပေႃးၽႂ်မီးၼႂ်းမၢႆၸၢၵ်ႈလၢတ်ႈၼႆႉၼႃႇ၊ 78၊ 87 ၼႆႉ မိူဝ်ႈၵိူတ်ႇမႃး ဢမ်ႇပဵၼ်သထေးၵေႃႈယဝ်ႉ။ ပေႃးၽႂ်မီးမၢႆၼမ်ႇပၢတ်ႈၽူင်း ပေႃးၽႂ်မီးမၢႆၸၢၵ်ႈလၢတ်ႈ ပေႃးၽႂ်မီး ဢၼ်တူဝ်ၸဵတ်း 78 ယူႇဝႆႉၼႂ်းမၢႆၽူင်းၼႃႇ ပဵၼ်ၵူၼ်းမီး ပဵၼ်သထေးၼႆၶႃႈဝႃႈ သြႃႇလၢတ်ႈမႃးၼႃႇ။ မိူဝ်ႈၵိူတ်ႇမႃး ဢမ်ႇပဵၼ်သထေး ပေႃးၸႂ်ႉမၢႆၽူင်း 78၊ 87 ၼႆႉ ပဵၼ်သထေးၼႃႇ။ ၼႆႉ ပဵၼ်ၸိူင်ႉၼႆဢေႃႈ။ ၵမ်းၼႆႉ တူဝ်ၵဝ်ႈသမ်ႉ လုၵ်ႉၵႃႈလႂ်မႃးၼႆ တူဝ်ၵဝ်ႈၼႆႉ ပေႃးပဵၼ်ၵူၼ်းတေႃႇၽၢႆႉၵေႃႈ ပဵၼ်ၸေႃႇၵႃႇၶႃႈ။ တူဝ်ၵဝ်ႈၼႆႉ ၶဝ်ႈလႆႈၵူႈတီႈ။ တူဝ်ၵဝ်ႈၼႆႉ ဢၵျူဝ်းမီးသၢမ်မဵဝ်းၼႃႇ။ တူဝ်ၵဝ်ႈၼႆႉ ပေႃးၵႂႃႇယူႇၸွမ်းၽႂ်ၼႆၵေႃႈ လီၵူႈမဵဝ်းဢႃႉ လီတိၵ်းတိၵ်းဢႃႉၼႃႇ။ ၵဝ်ႈၵႂႃႇယူႇၸွမ်းၼိုင်ႈ မီးၸိုဝ်ႈသဵင်၊ ၵဝ်ႈၵႂႃႇယူႇၸွမ်းသွင် ပဵၼ်ၵူၼ်းလီႁၵ်ႉ၊ ၵဝ်ႈၵႂႃႇယူႇၸွမ်းသၢမ် ဢွင်ႇပေႉပိူၼ်ႈ၊ ၵဝ်ႈၵႂႃႇယူႇၸွမ်းသီႇ ပဵၼ်ၵူၼ်းလႅတ်းၵူၼ်းလၵ်း၊ ၵဝ်ႈ ၵႂႃႇယူႇၸွမ်း ႁႃႈ ပဵၼ်ၵူၼ်းတီႈမေႃပွႆႇဝၢင်း။ ပေႃးမီးပၼ်ႁႃမႃး ပေႃးမီးပျႃႉသၼႃႇမႃး ပိင်ႇၺႃႇမီးမႃးၵမ်းလဵဝ်ဝႃႈ။ ပေႃးၵဝ်ႈ ၵႂႃႇယူႇၸွမ်းႁႃႈၼႆႉ ပျႃႉသၼႃႇမႃး ပိင်ႇၺႃႇမီးၼႆဝႃႈ။ ပေႃးမီးပျႃႉသၼႃႇၵေႃႈ ပိင်ႇၺႃႇၵေႃႈ ပေႃႇမႃးၵမ်းလဵဝ်ဝႃႈ။ ပေႃးမီးတၢင်းတုၵ်ႉၶၵေႃႈ လၢႆးၵိလေႇၵေႃႈ ပေႃႇမႃးၵမ်းလဵဝ်ဝႃႈ။ 9 5 5 9 ၼႆႉလီၼႆႉ။ ၵမ်းၼႆႉ 9 6 သမ်ႉလႆႈငိုၼ်းလီဝႃႈ။ 9 7 သမ်ႉပဵၼ်ၵူၼ်းၵႃႉၶၢႆၶူဝ်းသွင်ႇၸိူဝ်းၼႆႉၵတ်ႉၼႃႇ၊ ၵႃႉၶၢႆၶူဝ်းသွင်ႇၸိူဝ်းၼႆႉလီၼႃႇၼႃႇ။ ပေႃး 9 8 သမ်ႉမီးငိုၼ်းၼမ်ၼႃႇ၊ 9 8 ၼႆႉမီးငိုၼ်းၼမ် ပိူၼ်ႈၼပ်ႉထိုဝ် ပိူၼ်ႈၼပ်ႉယမ်။ ပေႃး 9 9 ၼႆႉသမ်ႉ ဝူၼ်ႉလႆႈ ၸဵၼ်းၸႃးလႆႈ ဢၼ်မဵဝ်းဢၼ်ၵူၼ်းတၢင်ႇၵေႃႉဝူၼ်ႉဢမ်ႇလႆႈဢၼ်ၼၼ်ႉ မၼ်းသမ်ႉဝူၼ်ႉလႆႈၼႃႇ လီဢၢမ်းၼႃႇ 9 9 ၼႆႉၼႃႇ။ ၼၼ်ႉၼႃႇ 9 ၼႆႉလီၵူႈတူဝ်။ 9 ၵႂႃႇယူႇၸွမ်းလႂ်ၼႆၵေႃႈ 9 ၼႆႉၵႂႃႇယူႇၸွမ်းတူဝ်လႂ်ၼႆၵေႃႈ လီတႄႉတႄႉၶႃႈ၊ လီမႃးသၢမ်ပုၼ်ႈၵမ်းလဵဝ်ၶႃႈၼႃႇ၊ လီမႃးသၢမ်ပုၼ်ႈ လီမႃးသၢမ်ပုၼ်ႈၶႃႈ။ ဢၼ်ၼၼ်ႉပဵၼ်တူဝ် 9 ၶႃႈ။ ႁဝ်းၶႃႈဝႃႈ လၢတ်ႈၼႄဢထိပ်ႉပႄႇ မၼ်းပဵၼ်ၸိူင်ႉၼႆဝႆႉၶႃႈၼေႃႈ။ လၢတ်ႈဢထိပ်ႉပႄႇ မၼ်းပဵၼ်ၸိူင်ႉၼႆဝႆႉၶႃႈ။ ပေႃးဝႃႈ တူဝ်ၼပ်ႉၼႆႉမၼ်း ပိူၼ်ႈၵေႃႈ မိူင်းသိင်ႇၵပူဝ်ႇၶဝ် မိူင်းၵျႃႇပၢၼ်ႇၶဝ် မိူင်းဢိၼ်းတီးယႃးၶဝ် ပိူၼ်ႈၵေႃႈတူၺ်းၵူႈမိူင်းၼႃႇ၊ မိူင်းထႆးၵေႃႈပိူၼ်ႈတူၺ်းၼႃႇ။ ပီႈၼွင်ႉတႆးႁဝ်းၵေႃႈ လူဝ်ႇလႆႈၶိုတ်းၵၢပ်ႈၶိုတ်းပၢၼ်ၼႃႇ၊ လူဝ်ႇလႆႈ ၶိုတ်းၵၢပ်ႈၶိုတ်းပၢၼ်ၼၼ်ႉၼႃႇ ၵႂၢမ်းတႆးႁဝ်းၼေႃႈ။ လူဝ်ႇလႆႈႁဵတ်းႁႂ်ႈၶိုတ်းၵၢပ်ႈၶိုတ်းပၢၼ် ႁႃတၢင်းႁူႉ ႁႃပိင်ႇၺႃႇၼေႃႈ၊ ႁႃတၢင်းႁူႉ ႁႃပိင်ႇၺႃႇ ႁႂ်ႈမီးတၢင်းႁူႉၼမ်ၼမ် ႁႂ်ႈမီးပိင်ႇၺႃႇၼမ်ၼမ်ၼႃႇ။ ပေႃးႁဝ်းမီးပိင်ႇၺႃႇၼမ် ပေႃးႁဝ်းမီးတၢင်းႁူႉၼမ်ၼႆ ၵၢၼ်ငၢၼ်းၵူႈမဵဝ်းၼႆႉ မၼ်းတေငၢႆႈၵူႈမဵဝ်းၶႃႈၼေႃႈ။ ႁဝ်းလူဝ်ႇႁႃတၢင်းႁူႉၼမ်ၼမ်ၶႃႈ၊ ၵူႈဝၼ်းၵူႈဝၼ်းၼႆႉ လူဝ်ႇႁႃတၢင်းႁူႉၶႃႈ။ လူဝ်ႇၶတ်းၸႂ် ၶတ်းၸႂ်သႂ်ႇႁႅင်းၼေႃႈ၊ ၶတ်းၸႂ်သႂ်ႇႁႅင်း။ ႁဝ်းၶႃႈဢုပ်ႇမႃး 15 မိၼိတ်ႉဢႃႉ။ တင်ႈတႄႇယၢမ်းလဵဝ်ၼႆႉ ႁဝ်းၶႃႈတေတူၺ်းပၼ် ပေႃႈမႄႈပီႈၼွင်ႉ ဢၼ်တီႈထၢမ်မႃးဝႃႈ မၢႆၽူင်းၶႃႈၸွင်ႇလီ၊ မၢႆၽူင်းၶႃႈၸွင်ႇလွတ်ႈၽေး၊ မၢႆၽူင်းၶႃႈၸွင်ႇမီးငိုၼ်း၊ မၢႆၽူင်းၶႃႈၸွင်ႇမီးတၢင်းႁၵ်ႉၼႄႇ၊ မၢႆၽူင်းၶႃႈၼႆႉ ပေႃးၸႂ်ႉၸွင်ႇလီၼႄႇ၊ ၸွင်ႇလွတ်ႈၽေးၼႄႇ၊ ၸွင်ႇမီးငိုၼ်းၼႄႇ၊ ၸွင်ႇမီးပိင်ႇၺႃႇၼႄႇၼႆ ထၢမ်မႃးၶႃႈ။ ၵမ်းၼႆႉ တႅမ်ႈမႃးၶႃႈလႄႈၼႃႈ၊ တႅမ်ႈမႃးၶႃႈ၊ တႅမ်ႈမႃးၶႃႈလႄႈၼႃႈ၊ တႅမ်ႈမႃးၶႃႈ ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၵႆႈတႄႉ ပဵၼ်ၶၢဝ်းယၢမ်းၶႃႈ ယွၼ်းဢၶႂၢင်ႉလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ်ၵွၼ်ႇၼေႃႈ။ မၼ်းတွင်ႈလၢတ်ႈၵူႈဝၼ်းၵူႈဝၼ်းၼႃႇ ၼႃႈ၊ မၼ်းတွင်ႈလၢတ်ႈၵူႈဝၼ်းၵူႈဝၼ်း။ ပေႃးဢမ်ႇလၢတ်ႈၵူႈဝၼ်းၵူႈဝၼ်းၼႃႇ မၼ်းတေဢမ်ႇတူဝ်းတွၼ်းၶႃႈ၊ မၼ်းဢမ်ႇတူဝ်းတွၼ်း။ ပေႃးႁဝ်းၶႃႈမႃးႁေႃး တူဝ်ၼႆႉပဵၼ်ၼႆ တူဝ်ၼႆႉပဵၼ်ၼႆ တူဝ်ၼႆႉပဵၼ်ၼႆၼႆႉ မၼ်းပွင်ႇဝႃႈ ဢၼ်လႆႈယူႇၵႃႈၼၼ်ႉၵႄႈ မၼ်းၵေႃႈဢမ်ႇလႆႈတူဝ်းတွၼ်းထႅင်ႈတၢင်ႇမဵဝ်းၼႃႇ။ ဢၼ်ၶႃႈမႃးဢုပ်ႇမိူဝ်ႈၵႆႈၼႆႉ မၼ်းပဵၼ်ၽိသဵတ်ႇမၼ်းၼႃႇ၊ မၼ်းပဵၼ်ၽိသဵတ်ႇမၼ်း တၢင်းႁူႉတၢင်းၼွၵ်ႈမၼ်းၶႃႈၼေႃႈ။ ႁဝ်းၶႃႈတေတူၺ်းပၼ် ၶႅမ်ႉၶႅမ်ႉၵမ်းလဵဝ် မိူဝ်ႈၼႆႉ 0654897899 ၼႃႇ။ ၵေႃႉၼႆႉၼႆႉ လီတႄႉတႄႉၼႃႇ၊ လီတႄႉတႄႉၶႃႈ၊ လီၵူႈမဵဝ်းၶႃႈ၊ လီၵူႈမဵဝ်း။ ထႅင်ႈၵေႃႉၶႃႈ 0897425946 ဢၼ်ၼႆႉၵေႃႈ လီတႄႉတႄႉၶႃႈ၊ လီတႄႉတႄႉ။ 0969988715 ဢၼ်ၼႆႉၵေႃႈ လီၶႃႈၼႃႇ၊ လီၶႃႈ။ မီးၵႂၢမ်းၶေႃႈၼိုင်ႈ သြႃႇႁဝ်းလၢတ်ႈမႃးဝႃႈ တီႈတူဝ်ႁဝ်းၼႆႉၼႃႇ ပိူၼ်ႈသႂ်ႇ 99 ၼႆၵေႃႈဝႃႈၼႃႇ။ ပေႃးသႂ်ႇ 99 တႄႉ မၼ်းယႂ်ႇပူၼ်ႉၼႃႇၼႃႇ။ 9 ၼႆႉ ႁႂ်ႈမီးတူဝ်လဵဝ်ဝႆႉၵႃႈ 919 969 959 939 ၼႃႇ။ 9 ႁႂ်ႈမီးတူဝ်လဵဝ်ဝႆႉ တီႈတူဝ်ႁဝ်းၼႆႉၼႃႇ။ ပေႃးသႂ်ႇ 99 ၼႆ ယႂ်ႇပူၼ်ႉၼႃႇၼေႃႈ။ ပေႃးဝႃႈ 9 ၼႆႉ ယႂ်ႇပူၼ်ႉၼႃႇၼေႃႈ။ ပေႃးယႂ်ႇပူၼ်ႉ ပဵၼ်သင်ဢႃႇ လုင်းသြႃႇၼႆ ပေႃးထၢမ်ၸိူင်ႉၼၼ်သမ်ႉ သြႃႇႁဝ်းလၢတ်ႈမႃးဝႃႈ ပေႃးဢဝ် 99 သွင်တူဝ် တမ်းဝႆႉတၢင်းၼႃႈၼႆႉၼႃႇ မၼ်းထိုင် 10 လၢၼ်ႉၶႃႈၼႃႇ၊ မၼ်းထိုင် 10 လၢၼ်ႉ။ ပေႃးပဵၼ် 100 လၢၼ်ႉ ပေႃးပဵၼ် 100 လၢၼ်ႉၼႆၵႃႈ ပေႃးငိုၼ်း 100 လၢၼ်ႉၼႆ မၼ်းၸၢင်ႈၶဝ်ႈၼႃႇ၊ မၼ်းၸၢင်ႈၶဝ်ႈ။ မၼ်းတေၶဝ်ႈမွၵ်ႈ 1 လၢၼ်ႉ 2 လၢၼ်ႉ 3 လၢၼ်ႉ 4 လၢၼ်ႉ 5 လၢၼ်ႉ 6 လၢၼ်ႉ 7 လၢၼ်ႉ 8 လၢၼ်ႉ 9 လၢၼ်ႉ မၼ်းၵေႃႈ 9 လၢၼ်ႉ တဵင်ႈၶဝ်ႈလႄႈ။ ပေႃးပူၼ်ႉ 9 လၢၼ်ႉၵႂႃႇၼႆ မၼ်းၸၢင်ႈၶဝ်ႈဢႃႈ၊ ၵွပ်ႈပိူဝ်ႈႁဝ်းတူဝ် 9 ၵႂႃႇတမ်းဝႆႉတီႈတူဝ်ႁဝ်းၼႃႇၼေႃႈ။ ၼႆႉပဵၼ်သြႃႇႁဝ်းလၢတ်ႈမႃးၼႃႇ၊ ႁဝ်းၶႃႈၵေႃႈ ၶိုၼ်းတေႃႇတႆႇၶႆႈပၼ် ပေႃႈမႄႈပီႈၼွင်ႉၶဝ်။ ပေႃးၵႂႃႇသိုဝ်ႉႁင်းၵူၺ်းၼႆၵေႃႈ ပေႃးတီႈတူဝ်ႁဝ်းၼႆႉ ယႃႇပေဢဝ် 99 မႃးတမ်းသွင်တူဝ်ၼႃႇ၊ ဢဝ်တူဝ်လဵဝ်ၵူၺ်းၵႃႈ။ 96 ၼႆႉ 69 ၼႆႉ 91 ၼႆႉ 19 ၼႆႉ 95 ၼႆႉ 59 ၼႆႉ ၼႆၼေႃႈ။ ၵူၺ်းၵႃႈ ပေႃးႁႂ်ႈၶႅမ်ႉတႄႉတႄႉ ႁႂ်ႈပဵၼ်တူဝ်မဵတ်ႉတႃႇၵမ်းလဵဝ် တီႈတူဝ်ႁဝ်းၼႆႉ 69 96 56 65 46 64 ၼၼ်ႉၵႃႈ 16 61 1551 ၼႆႉပဵၼ်တီႈတူဝ်ႁဝ်းၼႆႉ ၶႅမ်ႉၶႅမ်ႉၸိူင်ႉၼႆ။ 4224 4664 ၸိူင်ႉၼႆ။ တူဝ်သွင်ၵေႃႈလႆႈ 2442 2882 ၵေႃႈလႆႈၼႃႇ၊ တူဝ်ၼိုင်ႈၵေႃႈလႆႈ။ တီႈတူဝ်ႁဝ်းၶႃႈၼႆႉၼႃႇ တၼ်းႁဵင်းၼႃႇ၊ ပိူၼ်ႈႁွင်ႉတၼ်းႁဵင်း။ တၼ်းႁဵင်းတီႈတူဝ်ႁဝ်းၶႃႈၼႆႉ ယႃႇပေဢဝ် 99 မႃးတမ်းဝႆႉ။ ပေႃး 99 မႃးတမ်းၼႆႉ မၼ်းလီႁႃႉၼႆတႄႉ ဢမ်ႇၸႂ်ႈၶႃႈ၊ လီယူႇၶႃႈ။ ၵူၺ်းၵႃႈ မၼ်းတေ ငိုၼ်းၼႆႉ မၼ်းတေမီးထိုင် 9 လၢၼ်ႉၼႃႇ၊ မီးထိုင် 9 လၢၼ်ႉ။ ပေႃး 10 လၢၼ်ႉ 20 လၢၼ်ႉ 30 လၢၼ်ႉ 100 လၢၼ်ႉၼႆႉ မၼ်းၸၢင်ႈၶဝ်ႈၼႆၶႃႈဝႃႈ။ ဢၼ်ၼႆႉ ၵူၼ်းတီႈပိူၼ်ႈယူႇမိူင်းၵွၵ်ႇၼႆႉ ငိုၼ်းပိူၼ်ႈၼႆႉ ပိူၼ်ႈမီးပဵၼ်ႁဵင်လၢၼ်ႉၼႃႇ။ ဢၼ်ပိူၼ်ႈမႃးသွၼ် ဢၼ်ပဵၼ်ၵူၼ်းသထေးၶဝ် ၸိူဝ်းဢၼ်ပိူၼ်ႈႁဵတ်းႁူင်းငၢၼ်းလဵၵ်းဝႃႈ ႁူင်းငၢၼ်းသူင်ႇၶူဝ်းၵုၼ်ႇၵႃႉတၢင်းၶၢႆယႂ်ႇယႂ်ႇ ဢၼ်ပိူၼ်ႈမႃးႁဵၼ်းႁေၵေႃႈ ပိူၼ်ႈၶိုၼ်းဢုပ်ႇၵၼ်ၼႂ်းတီႈႁဝ်းၶႃႈၵႂႃႇႁဵၼ်းၼႆႉၼႃႇ။ ပေႃးတီႈတူဝ်ႁဝ်းၶႃႈၼႆႉတႄႉ 99 သွင်တူဝ်တႄႉ ၵေႃႈလီတႄႉလီၸႃႉၶႃႈၼႃႇ၊ တႄႇဝႃႈ ငိုၼ်းမၼ်းတေမီးမွၵ်ႈ 9 လၢၼ်ႉၼႃႇ။ ၵူၺ်းၵႃႈ ပေႃးပီႈၼွင်ႉတႆးဝႃႈ သွၼ်ႁႂ်ႈမီး 7-8 လၢၼ်ႉၵေႃႈလႆႈၼႆၵေႃႈ သႂ်ႇလႆႈဢိူဝ်ႈၵေႃႈၼႃႇ။ ပေႃးၶႂ်ႈမီး 30 လၢၼ်ႉ ၸိူင်ႉထႆးၶဝ် 100 လၢၼ်ႉ ၸိူင်ႉထႆးၶဝ်ၼၼ်ႉ မၼ်းၸၢင်ႈၶဝ်ႈၵမ်းလဵဝ်ဢႃႈ ပိူၼ်ႈဝႃႈၼၼ်ၶႃႈ။ ၵူၺ်းၵႃႈ မၼ်းၵေႃႈဢမ်ႇၵူႈၵေႃႉၵေႃႈၼေႃႈ၊ ႁဝ်းၶႃႈလၢတ်ႈ ႁဝ်းၶႃႈၵေႃႈဝႃႈ မၼ်းဢမ်ႇၵူႈၵေႃႉၵေႃႈၼႃႇ။ ပေႃးဝႃႈ ၵမ်ႈၼမ်ၶဝ်ၵေႃႈၸႂ်ႉ 99 ၼႃႇ၊ ၵူၼ်းရူၺ်းရူၺ်းၼႆႉၼႃႇ ၵူၼ်းမီးမီးၼႆႉ ၶဝ်ၵေႃႈၸႂ်ႉၼမ်ၼႃႇ 99 ၼႆႉၼႃႇ။ ၵွပ်ႈပိူဝ်ႈဝႃႈ 99 ၼႆႉ ပၢႆးယူႇလီၶႅမ်ႉၼႆ ပိူၼ်ႈဝႃႈၼၼ်ၼႃႇ၊ ပၢႆးယူႇလီၶႅမ်ႉ ပဵၼ်ယႃႈဢႃႇယုဝတ်ႉထၼၼႆၶႃႈဝႃႈၼေႃႈ၊ ဢႃႇယုဝတ်ႉထၼ ဢႃႇယုယိုၼ်းၼႃႇ၊ ဢႃႇယုဝတ်ႉထၼ ယူႇလီၵိၼ်ဝၢၼ်ၼႆၶႃႈဝႃႈၼေႃႈ။ ၵေႃႉၼႆႉသမ်ႉ 0958483533 ၼႆၶႃႈ။ မၼ်းပဵၼ်ၵူၼ်းၸၢႆးႁႃႉ ၵူၼ်းယိင်းႁႃႉ ၶႃႈၵေႃႈဢမ်ႇႁူႉၼေႃႈ။ သၢင်ႈၼႃႈ ႁဝ်းၶႃႈၵေႃႈဢမ်ႇမေႃဢၢၼ်ႇ ၵူၼ်းၸၢႆးႁႃႉ ၵူၼ်းယိင်း။ ပေႃးပဵၼ်ၵူၼ်းယိင်းတႄႉ မၼ်းလီၸႂ်ႉၵမ်းလဵဝ်ၼႃႇ၊ ပဵၼ်ၵူၼ်းၸၢႆးၵေႃႈ ၸႂ်ႉလႆႈယူႇၼႃႇ။ 0814236852 ၼႃႇ။ ဢၼ်ၼႆႉၼႃႇ တီႈပွင်ႇမၼ်းၼႃႇ 52 ၽူႈယိင်းႁၵ်ႉၼႃႇ၊ 68 ၼႃႇ ပဵၼ်ၵူၼ်းလႅတ်း ပဵၼ်ၵူၼ်းပၢႆးဝူၼ်ႉလႅတ်း ႁႃငိုၼ်းလႅတ်းၼႃႇ ၸၢႆႇလႅတ်းၼႃႇ။ 3663 လႆႈငိုၼ်းလီၼႃႇ။ 4224 ၼႃႇ 23 မဵတ်ႉတႃႇလီ၊ 4224 တၢင်းႁၵ်ႉလီငိုၼ်းလီ။ 1881 ၺႃးပႅတ်ႉၺႃးလႅၼ်ၼႆၶႃႈဝႃႈၼေႃႈ။ ဢၼ်ၼႆႉသမ်ႉ 56 ၼႆႉ ပဵၼ်ၵူၼ်းလၵ်းလႅမ်ၼႃႇ၊ 56 ၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်းၼႃႇ၊ မေႃႁႃငိုၼ်းလႅတ်းၼႃႇ၊ ႁႃငိုၼ်းလႆႈလၢႆလၢႆတၢင်း မိူဝ်ႈလဵဝ်ၵၼ်ဝႃႈ။ 56 65 ၼႆႉၼႃႇ။ 5115 ပဵၼ်ၵူၼ်းမီးပိင်ႇၺႃႇၼႃႇ၊ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းၸႂ်လီၼႃႇ။ 5115 ၼႆႉလီဢႃႈ။ 4554 ပဵၼ်ၵူၼ်းမီးပိင်ႇၺႃႇၼႃႇ။ ၵမ်းၼႆႉ 7557 ၼႆႉ ပေႃးၵူၼ်းတီႈၶၢၼ်ႉလၢတ်ႈၵႂၢမ်း တင်းဝၼ်းတင်းဝၼ်း တၵ်းသဵင်ၼႆႉ ပိူၼ်ႈဢဝ် 75 သႂ်ႇပၼ် မၼ်းပဵၼ်ၵူၼ်းၵႆႉလၢတ်ႈၵႂၢမ်းမႃးၼႆၶႃႈ။ 1771 ၼႆႉ ပဵၼ်ၵူၼ်းတီႈႁဵတ်းၵၢၼ်ၵျႃႉၼႃႇ ႁဵတ်းၵၢၼ်ၵျႃႉၼႃႇ။ 61 ပဵၼ်ၵူၼ်းမီးပၵ်းပိူင်လီၼႃႇ ပဵၼ်ၵူၼ်းမီးပၵ်းပိူင်လီ။ ပၵ်းပိူင်ၼႆႉ ပိူၼ်ႈႁူႉဢမ်ႇၸႂ်ႈ ပၵ်းပိူင်ၼႆႉ ၵူၼ်းၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ၸီးၵၢၼ်းလီၼႃႇ။ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ မီးရပဵပ်ႇဝိၼႆးၼႃႇ ပဵၼ် ၼၵ်ႉဝၢင်းၽႅၼ်ၸၼ်ႉယွတ်ႈၼႃႇ၊ ၵူၼ်းတီႈမေႃဝၢင်းၽႅၼ် ၵူၼ်းတီႈမေႃပူၵ်းပွင် ၵူၼ်းတီႈမေႃႁဵတ်းမေႃသၢင်ႈ မေႃၶိုင်မေႃပွင် တႃႇတူဝ်ၸဝ်ႈၵဝ်ႇ တေၶိုၼ်ႈယႂ်ႇမႂ်ႇသုင် တႃႇၼႃႈႁိူၼ်းၸဝ်ႈၵဝ်ႇ တေလႆႈၵိၼ်လႆႈလူႇ တႃႇယူႇလွတ်ႈၼႂ်းမိူင်းၵူၼ်းလေႃးၵလူင်ၼႆႉ ပေႃးမီး 61 ၼႆႉ မၼ်းမေႃဝူၼ်ႉ မေႃၸဵၼ်းၸႃးၼႃႇ ၼႃႇ။ လႆႈမႃးငိုၼ်းၵေႃႈ မၼ်းမေႃၵဵပ်း မေႃႁွမ် မၼ်းမေႃသိမ်း မေႃပႅင်းၼႃႇ ၼႃႇ။ 51 ဢမ်ႇၸႂ်ႈ 61 ၼႆႉၼႃႇ။ 61 ၼႆႉ ပဵၼ်ၵူၼ်းတီႈမေႃႁၵ်ႉငိုၼ်းၼႃႇ။ ၵူၺ်းၵႃႈ မၼ်းၶီႈထီႇၼႃႇ ၶီႈထီႇၵေႃႈ ပိူင်ႁၵ်ႉငိုၼ်းၼႃႇ။ ပေႃးလႆႈငိုၼ်းၼႆႉ မၼ်းပၼ်ၽႂ်ဢႃႇၼႃႇ မၼ်းၵဵပ်းဝႆႉတိၵ်းတိၵ်းဢႃႇ ပေႃးလႆႈငိုၼ်းမႃး။ 61 ၼႆႉပဵၼ် ပေႃးမၢင်ၵေႃႉတေဝႃႈ ၶီႈထီႇၼႃႇ ႁေး ယွၼ်းငိုၼ်းၵေႃႈဢမ်ႇလႆႈ ယွၼ်းၵူႈၵေႃႈဢမ်ႇလႆႈၼႃႇ မၼ်းပၼ်ပိူၼ်ႈၵူႈလႃးလႃး ပေႃးမီး 61 တႄႉၼႃႇ မၼ်းမေႃၵဵပ်းၼႃႇ မၼ်းမေႃႁၵ်ႉၼႃႇ မၼ်းမေႃၸူႉမေႃႁွမ်ၼႃႇႁႃႉ။ ၵမ်းၼႆႉ သမ်ႉမႃးတူၺ်းထႅင်ႈၵေႃႉၼေႃႈ။ 8668 ဢၼ်ၼႆႉလီယူႇၶႃႈ။ 8668 ၼႆႉ ပဵၼ်ၵူၼ်းလႅတ်း ပဵၼ်ၵူၼ်းပၢႆးဝူၼ်ႉလႅတ်းၼႃႇ ပဵၼ်ၵူၼ်းပၢႆးဝူၼ်ႉလႅတ်းၼႃႇ 8668 ၼႆႉၼႃႇ။ 3883 ပဵၼ်ၵူၼ်းၸႂ်ဝႆးၼႃႇ။ 3883 ၼႆႉ ပဵၼ်ၵူၼ်းၸႂ်ဝႆး၊ တၢင်းႁဵတ်းၵေႃႈဝႆး တၢင်းလၢတ်ႈၵေႃႈဝႆး တၢင်းၵႂႃႇၵေႃႈဝႆးၼႃႇ။ 93 ၼႆႉ ပဵၼ်ၵူၼ်းႁဵတ်းသင်ၵေႃႈ ပေႉပိူၼ်ႈ ၼႆဝႃႈၼႃႇ။ 89 ၼႆႉ ပဵၼ်ၵူၼ်းမီးငိုၼ်းၼမ်ၼႃႇ၊ ပဵၼ်ႁူဝ်ၼႃႈပိူၼ်ႈ ပဵၼ်ပေႃႈလဵင်ႉပိူၼ်ႈၼႃႇ။ 89 ၼႆႉၼႃႇ ပဵၼ်ၽူႈၼမ်းပိူၼ်ႈၼႃႇ၊ ပဵၼ်ၵူၼ်းမီးငိုၼ်းၼမ် မီးဢမ်းၼၢတ်ႈ မီးပႃႇရမီႇ 89 ၼႆႉ။ ၵမ်းၼႆႉ 78 ၼႆႉ သမ်ႉပဵၼ်ပေႃႈလဵင်ႉပိူၼ်ႈဝႃႈ။ 78 ၼႆႉ ပေႃးၽႂ်မီး 78 ၼႆႉ ပိူၼ်ႈဝႃႈ ပေႃႈလဵင်ႉ ပေႃႈလဵင်ႉ၊ ပေႃးမႄႈယိင်းၸႂ်ႉၵေႃႈ မႄႈလဵင်ႉ။ ၵႂၢမ်းတႆးႁဝ်း ယိၼ်းတႃႇသေႇ ပေႃႈလဵင်ႉ ပေႃႈလဵင်ႉလူင် မႄႈလဵင်ႉလူင် ပေႃႈလဵင်ႉ မီးငိုၼ်းမီးၶမ်း မီးဢမ်းၼၢတ်ႈၼႆႉ ပိူၼ်ႈႁွင်ႉပေႃႈလဵင်ႉတႄႉတႄႉ။ ပေႃးမီး 7887 ၼႆႉ ပဵၼ်မႄႈလဵင်ႉပိူၼ်ႈ ပဵၼ်ပေႃႈလဵင်ႉပိူၼ်ႈၼႃႇ။ လီမီးၵူႈၵေႃႉ လီမီးၵူႈၵေႃႉ 7887 ၼႆႉၼႃႇ လီမီးၵူႈၵေႃႉ။ 89 98 ၵေႃႈ လီမီးၵူႈၵေႃႉ။ ပေႃးဝႃႈ 89 98 ၼႆႉ မီးဢမ်းၼၢတ်ႈၼႃႇ မီးပႃႇရမီႇ မီးဢမ်းၼၢတ်ႈ မီးငိုၼ်းၵေႃႈ လႆႈငိုၼ်းၼမ် လႆႈငိုၼ်းၵမ်းၼမ် လႆႈမႃးၼမ်ၼႃႇ။ ပေႃး 7887 ၼၼ်ႉ ပဵၼ်ပေႃႈလဵင်ႉပိူၼ်ႈ ပဵၼ်ႁူဝ်ၼႃႈပိူၼ်ႈ ပဵၼ်ၽူႈၼမ်းပိူၼ်ႈ ပဵၼ်ၽူႈဢွၼ်ႁူဝ်ပိူၼ်ႈ မႄႈလဵင်ႉပိူၼ်ႈ ပေႃႈလဵင်ႉပိူၼ်ႈ။ 7557 ၼႆႉ ပဵၼ်ၸိူင်ႉလုင်းသြႃႇဝႃႈၼၼ်ႉၼႃႇ။ ပိူၼ်ႈ 7557 ၼႆႉ ပိူၼ်ႈသိုဝ်ႉသႂ်ႇပၼ်ၵူၼ်းတီႈၶၢၼ်ႉလၢတ်ႈၵႂၢမ်းၼၼ်ႉၼႃႇ။ တင်းဝၼ်းတင်းဝၼ်းလၢတ်ႈၵႂၢမ်း။ ပေႃးပိူၼ်ႈထၢမ်ဝႃႈ ၵိၼ်ၶဝ်ႈၼႆ မိူဝ်ႈၼႆႉၼႆ ဢိူဝ်ႈ ၵိၼ်ယဝ်ႉဢႃႈ။ ၵိၼ်ၽၵ်းသင်လႃႇ။ ၵိၼ်ၽၵ်းၼွၵ်ႇဢိူဝ်ႈ။ ၵိၼ်ၼမ်ႉၽိတ်ႉၽူႈဢိူဝ်ႈ။ တွပ်ႇလႆႈၵမ်းလႂ်ၵမ်းၼၼ်ႉ။ ပေႃးပိူၼ်ႈထၢမ်ၵေႃႈ ဢမ်ႇတၵ်ႉသဵင်၊ ပေႃးပိူၼ်ႈထၢမ်ၵေႃႈ ဢမ်ႇတွပ်ႇ ၼၼ်ႉၼႃႇ။ ၵူၼ်းၸိူင်ႉၼၼ်ၼႃႇ ပိူၼ်ႈဢဝ် 57 75 ၵႂႃႇႁဵတ်းပၼ်မၢႆၽူင်းမၼ်း။ ပေႃးႁိုင်မႃးၼႆ မၼ်းပဵၼ်ၵူၼ်းၵႆႉလၢတ်ႈၵႆႉဢုပ်ႇၵမ်းလဵဝ်ၼႃႇ၊ ၵႆႉဢုပ်ႇၵႆႉလၢတ်ႈမႃးၼႃႇ။ ၼၼ်ႉၼႃႇ 57။ ၵမ်းၼႆႉႁႅမ် 85 ၼႃႇ ပဵၼ်ၵူၼ်း 85 ၼႆႉၼႃႇ ၵူၼ်းတႅပ်းတတ်းဢမူႉတြႃး ၵူၼ်းပျႃႉပိင်ႇၺႃႇၵိၼ် ၼႃႇ ၵူၼ်းၵႄႈ ပျႃႉသၼႃႇပၼ်ႁႃပၼ်ပိူၼ်ႈ တႅပ်းတတ်းဢမူႉတြႃးပၼ်ပိူၼ်ႈ ၸိူင်ႉၼႆ ပိူၼ်ႈၸႂ်ႉ 85 ၼႃႇ။ ၵႂၢမ်းမၢၼ်ႈပိူၼ်ႈဝႃႈ တယႃးတူႇၵီႇ ၼႃႇ တယႃးတူႇၵီႇ။ ပေႃးဝႃႈ တယႃးတူႇၵီႇၼႆႉ ပေႃးမီးဢမူႉမႃးၼႆ ပိူၼ်ႈၵႂႃႇႁႃတႄႉ ၵူၼ်းၽႅတ်ႈတြႃး ၼေႃႈ ၵႂၢမ်းတႆးႁဝ်း တႄႉ မၼ်းၵေႃႈလႆႈလီယူႇ မၼ်းလႅတ်းဢႃႈ ၵူၼ်းၸႂ်ႉ 85 ၼႆႉ လၢတ်ႈသိုဝ်ႈသိုဝ်ႈ လႅတ်းၼႃႇ လႅတ်းမိူၼ်ႁိုဝ် မိူၼ်ပႃယဵၼ်ႇၼႃႇ ပိူၼ်ႈတႅၵ်ႈဝႆႉ မိူၼ်ပႃယဵၼ်ႇ ပႃယဵၼ်ႇၼႆႉ ၺွပ်းဢမ်ႇလႆႈ ၺွပ်းယၢပ်ႇၼႃႇ။ ၵူၼ်းၸႂ်ႉ 85 ၼႆႉၵေႃႈ မၼ်းဢဝ်တူဝ်လွတ်ႈၵူႈမဵဝ်း မီးပၼ်ႁႃသင် မီးပျႃႉသၼႃႇသင် မီးတၢင်းၽိတ်းသင် မီးမႃးလွင်ႈၸိူင်ႉႁိုဝ်ၼႆၵေႃႈ မၼ်းမေႃဢဝ်တူဝ်လွတ်ႈၵူႈမဵဝ်း ၵူႈမဵဝ်း 85 ၼႆႉ ပိူၼ်ႈဝႃႈမိူၼ်ပႃယဵၼ်ႇ။ သူၸဝ်ႈဝူၼ်ႉတူၺ်းလႄႈ ပႃယဵၼ်ႇၼႆႉ မိူၼ်ႁိုဝ် လုင်းသြႃႇ သူၵႂႃႇၺွပ်းတူၺ်းလႄႈ။ လုင်းသြႃႇတႄႉ ၺွပ်းတၢင်းလႂ်ၵေႃႈ လွတ်ႈတူၺ်း ဢမ်ႇႁွမ်ယၢမ်ႈၺွပ်းဢဝ်ၼေႃႈ။ ပႆၺွပ်းပႃယဵၼ်ႇၼႆႉ ၺွပ်းယၢပ်ႇၼႃႇ မိုၼ်းၼေႃႈ ပႃယဵၼ်ႇၼႆႉ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ 85 58 မၼ်းမိူၼ်ပႃယဵၼ်ႇၶႃႈ။ ပေႃးၵူၼ်းၸႂ်ႉ 85 58 ၼႆႉ မၼ်းလႅတ်းၼႃႇ။ ပေႃးဝႃႈ မႄႈယိင်းလၵ်ႉလဵၼ်ႈၽူဝ်ၼွႆႉၼႆၵေႃႈ ၽူဝ်ဢမ်ႇႁူႉပွၵ်ႈ ၺွပ်းဢမ်ႇလႆႈပွၵ်ႈ ၼႃႇ ပဵၼ်ၸိူင်ႉၼၼ်ၼႃႇ လႅတ်း။ ပေႃးၵူၼ်းၸၢႆးလၵ်ႉလဵၼ်ႈမေးၼွႆႉၼႆၵေႃႈ မေးလူင်ၼၼ်ႉ ၵႅမ်ၶျွင်းႁေၵေႃႈဢမ်ႇႁၼ် ၵႅမ်ၶျွင်းႁေၵေႃႈဢမ်ႇၸပ်းလႆႈ ဢမ်ႇၺွပ်းလႆႈ ဢမ်ႇတီႉလႆႈ ၼၼ်ႉၼႃႇ 85။ ၽူႈတီႈပွင်ႇမႃးၵမ်းၼႆႉ ၽူႈတီႈပွင်ႇမႃးၵမ်းၼႆႉတႄႉၼေႃႈ တႅၵ်ႈၼႄၸိူင်ႉၼႆၼႃႇ။ ၵမ်းၼႆႉတႄႉ ပွင်ႇၸႂ်လႅင်းၸႂ်ၼေႃႈ ပွင်ႇၸႂ်လႅင်းၸႂ်ၵႂႃႇၵႃႈၼႆႉၵွၼ်ႇၼေႃႈ။ ၵမ်းၼႆႉ ႁႂ်ႈၵႂႃႇထႅင်ႈ 98 ၼႃႇ။ 98 ၼႆႉ လၢတ်ႈသင်ၵေႃႈ ပိူၼ်ႈယုမ်ႇလႄႈ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၶႃႈ။ ႁဝ်းဢုပ်ႇႁဝ်းလၢတ်ႈသင်ၵေႃႈ ပိူၼ်ႈယုမ်ႇယမ် 98 ၼႆႉ ပေႃးဝႃႈမီးဢမ်းၼၢတ်ႈၼႃႇ မီးဢမ်းၼၢတ်ႈ မီးပႃႇရမီႇၼႃႇ။ လႆႈငိုၼ်းၵေႃႈလႆႈၼမ် ႁဵတ်းၵၢၼ်ယႂ်ႇၵၢၼ်လူင်ၵေႃႈၵျႃႉ ဢုပ်ႉၵူၼ်းၵေႃႈလႆႈၼႃႇ ဢုပ်ႉတပႄးပဵၼ် 300 ၵေႃႈလႆႈ 300 500 ၵေႃႈလႆႈ ပေႃးမီး 98။ ဢၼ်တီႈမီးဢမ်းၼၢတ်ႈၼႆႉၼႃႇ မီးသွင်ၵူႈ 98 89 ဢၼ်ၼႆႉၵေႃႈမီးဢမ်းၼၢတ်ႈ 35 53 ဢၼ်ၼႆႉၵေႃႈမီးဢမ်းၼၢတ်ႈၼႃႇ မီးဢမ်းၼၢတ်ႈ။ ဢၼ်တီႈပဵၼ် 87 78 ၼႆႉတႄႉ ပဵၼ်ပေႃႈလဵင်ႉပိူၼ်ႈၼႃႇ ပဵၼ်ပေႃႈလဵင်ႉလူင် ပေႃႈလဵင်ႉလူင်ပိူၼ်ႈၼႃႇ။ ဢၼ်ပဵၼ်လဝ်ႈ ဢသင်ၵေႃႈ ၸၢႆးမူးႁွင်ႉဝႃႈ လဝ်ႈပၢၼ်တႆး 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 ၼႃႇ။ ပေႃးမီး 78 87 ၼႆႉ ပဵၼ်လဝ်ႈပၢၼ်ၼႃႇ လဝ်ႈပၢၼ် လဝ်ႈပၢၼ်တႆး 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 မၼ်းပဵၼ်ၵူၼ်းမီးငိုၼ်း မီးငိုၼ်း။ ၵူၺ်းၵႃႈ ၵူၼ်းမီးငိုၼ်းၼႆႉၵေႃႈ လၢတ်ႈသင်ၵေႃႈ ပိူၼ်ႈၵေႃႈၸွမ်းၸႂ်မၼ်းတီႈလဵဝ် ၵွပ်ႈပိူဝ်ႈမီးငိုၼ်းၼႃႇ မၼ်းလဵင်ႉလႆႈ မၼ်းပၼ်လႆႈၼႃႇ မၼ်းပၼ်လႆႈ မၼ်းလဵင်ႉလႆႈၼႃႇ ပဵၼ်ၸိူင်ႉၼၼ်ၼႃႇ 78 87 ၼႆႉ။ ၵမ်းၼႆႉ မႃးထႅင်ႈၵေႃႉၶႃႈ မႃးထႅင်ႈၵေႃႉၶႃႈ 50 ၼႆႉၼေႃႈ 50။ ဢၼ်ၼႆႉတႄႉ ငိုၼ်းႁူဝ်ႈၼႄႈၼွၼ်းၼႃႇ ငိုၼ်းႁူဝ်ႈ။ ပေႃးပဵၼ်ထွင်းၵေႃႈ ထွင်းႁူဝ်ႈ၊ ပေႃးပဵၼ်ထူင်ၵေႃႈ ထူင်ႁူဝ်ႈ။ 50 ၼႃႇ။ ယဝ်ႉၵေႃႈ ပဵၼ်ယေႃးၵႃႇၼႃႇ ပဵၼ်ယေႃးၵႃႇ။ ၵမ်းၼႆႉသမ်ႉ 55 ၼႃႇ။ 55 ၼႆႉ ပဵၼ်ၵူၼ်းၸႂ်လီၼႃႇ ပဵၼ်ၵူၼ်းၸႂ်လီ ၵျိူၵ်ႈလွင်ႈလီ ၵျိူၵ်ႈယူႇသဝ်းၵတ်းၵတ်းယဵၼ်ယဵၼ် ၵျိူၵ်ႈသႂ်ႇၶူဝ်းၶၢဝ် ၵျိူၵ်ႈဝႆႈၽြႃး ၵျိူၵ်ႈႁဵတ်းၵၢၼ်လီၼႃႇ 55။ ယဝ်ႉၵေႃႈ ၸႂ်လီၼႃႇ ၶႂ်ႈပၼ်ပိူၼ်ႈ ၶႂ်ႈယိုၼ်ႈပိူၼ်ႈ ၶႂ်ႈၸွႆႈပိူၼ်ႈ ႁႂ်ႈၼႆ ဢီးလူပိူၼ်ႈ တူဝ်ၵဝ်ႇၼႆႉ ၶၢမ်ႇၼႃႇၼႃႇ ႁႂ်ႈပိူၼ်ႈသၢၵ်ႈသႃႇၵေႃႈ ပေႃးၸႂ်ဢႃႉ ပဵင်းၸႂ်ဢႃႉ ၼႆႉ 55 ၼႆႉၼႃႇ။ ၵမ်းၼႆႉ 45၊ 45 ၼႆႉသမ်ႉ ႁေႃးတြႃးၵေႃႈ ၵျႃႉၼႃႇ 45 ၼႆႉၼႃႇ။ မိူၼ်ၸိူင်ႉၵူၼ်းဢုပ်ႇၵူၼ်းလၢတ်ႈ ဢၼ်ပီႈၼွင်ႉႁဝ်း ဢၼ်ပီႈၼွင်ႉတင်းလၢႆ ဢၼ်ႁေႃးဢၼ်လၢတ်ႈၼႆႉၵႃႈ ပေႃးပဵၼ်ၵူၼ်းမုၼ်ၸၢင်းၵေႃႈ ႁေႃးတြႃးၵျႃႉ ပေႃးပဵၼ်ၵူၼ်းႁိူၼ်းၵေႃႈ ပိူၼ်ႈဝႃႈ တပ်ႉလူမ်း မိူၼ်ဝႃႈၼၼ်။ ပေႃးမီး 459 549 495 594 459 549 ၼႃႇ ႁႂ်ႈတၢမ်းၵၼ်သၢမ်တူဝ် လုင်းသြႃႇဝႃႈၼႆ။ ဢလူဝ်း မေႃလၢတ်ႈၼႃႇ မေႃလၢတ်ႈၼႃႇ ၼၼ်ႉ မိူၼ်ၸိူင်ႉတြႃး မုၼ်ၸၢင်းႁေႃးတြႃး ၵျႃႉၵျႃႉၶဝ်ၸိူဝ်းၼႆႉ မိူၼ်ၸိူင်ႉၵူၼ်းဢၼ်မိူဝ်ႈလဵဝ်ၼႆႉ ပိူၼ်ႈဝႃႈ တပ်ႉလူမ်း ဢၼ်ဝႃႈၼၼ်ႉၼႃႇ မဵဝ်းၼၼ်ႉၼႃႇ ပေႃးၶႂ်ႈပွႆႇလူမ်း ၶႅမ်ႉၶႅမ်ႉၼႆ လူဝ်ႇသိုဝ်ႉမၢႆၽူင်းၸိူဝ်းၼႆႉသႂ်ႇ ၼႃႇ 4554 ၵေႃႈၼႃႇ ႁႂ်ႈမီးတူဝ်ၵဝ်ႈတူဝ် 945 ၼႆၵေႃႈလႆႈ၊ 459 ၼႆၵေႃႈလႆႈ၊ 549 ၼႆၵေႃႈလႆႈၼႃႇ။ သၢမ်တူဝ်ၼႆႉ ႁႂ်ႈၸပ်းၵၼ်ၼႃႇ။ ဢၼ်ၼၼ်ႉ ဢဝ်တွၼ်ႈပၼ်ပီႈၼွင်ႉ တီႈဝႃႇသၼႃႇ ၽၢႆႇလၢတ်ႈ ၽၢႆႇၸႃ ၽၢႆႇႁေႃး ၽၢႆႇပျေႃး ၽၢႆႇသင်ႇသွၼ်ပိူၼ်ႈ ၽၢႆႇၶႂ်ႈၸီႉၼႄသဵၼ်ႈတၢင်း ဢၼ်ၸဝ်ႈၵဝ်ႇမုင်ႈႁၼ်ဝႃႈ ပဵၼ်သဵၼ်ႈတၢင်း လႅပ်ႈတေမီးၽွၼ်းလီ ဢၼ်ၸဝ်ႈၵဝ်ႇမီးတၢင်းယုမ်ႇယမ်ၸိူဝ်းၼၼ်ႉၼၼ်ႉ သမ်ႉၶႂ်ႈႁႂ်ႈပိူၼ်ႈႁူႉၸွမ်း ၶႂ်ႈႁႂ်ႈပိူၼ်ႈထွမ်ႇတူၺ်း ၸႂ်ႈႁႃႉဢမ်ႇၸႂ်ႈ ၸိုဝ်ႈႁႃႉဢမ်ႇၸိုဝ်ႈ မီးၽွၼ်းလီႁႃႉဢမ်ႇမီးၽွၼ်းလီ မီးၽွၼ်းလီၽၢႆႇလႂ် ဢၼ်ၸႂ်ၸဝ်ႈၵဝ်ႇၼႆႉ ၶႂ်ႈပဵၼ်ၸိူင်ႉၼႆၼႆ သမ်ႉၶႂ်ႈႁႂ်ႈပိူၼ်ႈထွမ်ႇတူၺ်းယူႇၼၼ်ႉ ၼႂ်းၼမ်ႇပၢတ်ႈၽူင်း ၼႂ်းမၢႆၽူင်း ၼႂ်းမၢႆၸၢၵ်ႈလၢတ်ႈသူၸဝ်ႈၼၼ်ႉ ပေႃးမီးသၢမ်တူဝ်ၼႆႉ ၸွႆႈသူၸဝ်ႈလႆႈၼမ်ၸႂ်ၼႃႇ။ ၵမ်းၼႆႉၵႂႃႇထႅင်ႈၼႃႇ 2442 ၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းမီးငိုၼ်းၼႃႇ။ ယဝ်ႉၵေႃႈ ၵႂႃႇထႅင်ႈၵူႈ 2772 ၼႆႉ သမ်ႉပဵၼ်ၵူၼ်း မၼ်းမီးငိုၼ်းႁေပွၵ်ႈ ၼႆၵေႃႈဝႃႈ ႁႃလႆႈမႃး ငိုၼ်းတေလႆႈမႃး ၵေႃႈမၼ်းမီးႁေပွၵ်ႈ ထႅင်ႈ 3 ပီၵေႃႈမိူၼ်ၵဝ်ႇ ထႅင်ႈလၢႆပီမၼ်းၵေႃႈမိူၼ်ၵဝ်ႇၼႃႇ။ လႆႈမႃးၵေႃႈသဵင်ႈပႅတ်ႈ လႆႈမႃးၵေႃႈသဵင်ႈၶိုၼ်း လႆႈမႃးၵေႃႈသဵင်ႈၵႂႃႇ ႁႂ်ႈၼၼ်ႉ။ 2772 ၼႆႉ မၼ်းမီးငိုၼ်းၼႃႇ ပိူၼ်ႈဝႃႈၼၼ် မၼ်းမီးငိုၼ်း။ ၵမ်းၼႆႉ ၵႂႃႇထႅင်ႈၵူႈ 1221 ၼႆႉ 1221 ၼႆႉ တၢင်းႁၵ်ႉဢမ်ႇလီၼႃႇ။ ႁဵတ်းသင်လႄႈ ပိူၼ်ႈႁၵ်ႉမၼ်းၼႆ မၼ်းလၢတ်ႈ ပိၼ်ႈၵႂႃႇပိၼ်ႈမႃး ပိၼ်ႈၵႂႃႇပိၼ်ႈမႃး။ မိူဝ်ႈၼႆႉလၢတ်ႈ ၵၢင်ၼႂ်မဵဝ်း ၵၢင်ဝၼ်းမဵဝ်း ၵၢင်ၶမ်ႈမဵဝ်း 1 ဝၼ်းၼႆႉ လၢတ်ႈပဵၼ်သၢမ်မဵဝ်း ၵူၼ်းၵေႃႉလဵဝ် ၸႂ်ပဵၼ်သၢမ်မဵဝ်း။ ၵေႃႈၼႆ ပေႃးပဵၼ်မႄႈယိင်းၵေႃႈ ၽူဝ်ၵေႃႈပိူဝ်ႇ ဢလူဝ်း ဢမ်ႇတၼ်းၼိုင်ၸွမ်းၸႂ်လႄႈ ၵၢင်ၶမ်ႈမဵဝ်း ၵၢင်ဝၼ်းမဵဝ်း ၵၢင်ၼႂ်မဵဝ်း ၵၢင်ၶမ်ႈမဵဝ်း ၵၢင်ဝၼ်းမဵဝ်း ဢမ်ႇတၼ်းၼိုင်ၸွမ်းၸႂ်လႄႈ ပေႃးပဵၼ်ၵူၼ်းႁဵတ်းၵေႃႉၵၼ်ၵေႃႈ ၶၢတ်ႈဢၵေးမၼ်းလႆႈႁေ လၢမ်းၸႂ်ဢမ်ႇလႆႈႁေ ၵူၼ်းၵေႃႉၼႆႉႁေ ပိၼ်ႈၵႂႃႇပိၼ်ႈမႃးၼႃႇ ပိၼ်ႈပုၵ်းပိၼ်ႈပၵ်းၼႃႇ။ ပိူၼ်ႈၶႂ်ႈႁဵတ်းၵေႃႉ ပိူၼ်ႈၵေႃႈဢိမ်ႇမၼ်း ပိူၼ်ႈၵေႃႈပိူဝ်ႇမၼ်း ပိူၼ်ႈၵေႃႈၸၢၼ်ႈမၼ်း ပိူၼ်ႈၵေႃႈၸင်းမၼ်း ၵွပ်ႈပိူဝ်ႈမၼ်း တၢင်းမၼ်ႈၶူင်း ဢၼ်ဝႃႈၼၼ်ႉ မၼ်းမီး၊ လွင်ႈမၼ်ႈၶူင်း ဢၼ်ဝႃႈၼၼ်ႉ မၼ်းမီး၊ လွင်ႈမၼ်ႈၵိုမ်း ဢၼ်ဝႃႈၼၼ်ႉ မီးၼႃႇ၊ ၵွပ်ႈပိူဝ်ႈမၼ်းမီး။ ပေႃးသုတ်းထၢႆႉၼႃႇ ၵမ်းလိုၼ်းသုတ်းၼႃႇ ပေႃးၵမ်းလိုၼ်းသုတ်း ပေႃးၵမ်းလိုၼ်းသုတ်းမႃး လွမ်တူၺ်းတၢင်းလႂ်ၵေႃႈ ပိူၼ်ႈၽၢတ်ႇႁဝ်းၵႂႃႇၵူႈတၢင်းယဝ်ႉၼႃႇ၊ ပိူၼ်ႈပၢႆႈပႅတ်ႈႁဝ်းၵူႈတၢင်းယဝ်ႉၼႃႇ။ ပေႃးၵမ်းလိုၼ်းမႃး ပိူၼ်ႈပၢႆႈပႅတ်ႈမူတ်းဢႃႈ။ ၽႂ်ဢမ်ႇၶႂ်ႈႁဵတ်းၵေႃႉ တပႄးၵေႃႈဢမ်ႇႁၵ်ႉ၊ ၸဝ်ႈၽူဝ်ၵေႃႈဢမ်ႇႁၵ်ႉ၊ ၽူဝ်မေး မေးၵေႃႈဢမ်ႇႁၵ်ႉ၊ ၵူၼ်းယူႇၸမ်ၵေႃႈဢမ်ႇႁၵ်ႉ၊ မၼ်းဢမ်ႇမီးၽႂ်ႁၵ်ႉႁဵတ်းၵေႃႉၼႃႇ။ ၼႃႇ 1221 ပိူၼ်ႈဢမ်ႇႁၵ်ႉၼႃႇ။ ၵမ်းၼႆႉမႃးထႅင်ႈၵူႈ 9119 ၼႃႇ၊ ၼႆႉပဵၼ်ၵူၼ်းၸိုဝ်ႈသဵင်လင် ၸိုဝ်ႈသဵင်လီ၊ ပိူၼ်ႈႁူႉၸၵ်းငၢႆႈၼႆဝႃႈ။ 91 ၼႆႉ 91 ၵေႃႈလႆႈ 19 ၵေႃႈလႆႈ၊ ပိူၼ်ႈႁူႉၸၵ်းငၢႆႈ။ ပေႃးဝႃႈ 1 ၼႆႉပဵၼ်တႃဝၼ်းၼႃႇ၊ တႃဝၼ်းၼႆႉသမ်ႉ ပေႃး 9 မႃးၸပ်းၽႂ်ပိူၼ်ႈၼႆသမ်ႉ လႅင်းမႃးထႅင်ႈသၢမ်ပုၼ်ႈၼႃႇ၊ လႅင်းမႃးထႅင်ႈသၢမ်ပုၼ်ႈ။ ပေႃးမီး 1 တူဝ်လဵဝ် 1 လၢႆလၢႆၼႆႉ မၼ်းလႅင်းပုၼ်ႈၼႆၵေႃႈ ပေႃး 9 မႃးသႂ်ႇၼႆႉ ပေႃး 9 မႃးၸပ်းသႂ်ႇ မၼ်းလႅင်းထႅင်ႈသၢမ်ပုၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ 9 တင်း 1 ၼႆႉ ပေႃးယူႇၸွမ်းၵၼ်ၼႆႉ ပဵၼ်ၵူၼ်း ၽႂ်ၵေႃႈႁူႉၸၵ်းငၢႆႈ၊ ပဵၼ်ၵူၼ်းၸိုဝ်ႈသဵင်လီ ၸိုဝ်ႈသဵင်လင်၊ ႁဵတ်းသင်ၵေႃႈဢွင်ႇ။ ပေႃးပဵၼ်ၵူၼ်းႁဵတ်းတၢင်းၵႃႉ ၵႂႃႇၽုၺ်ႇလၢၼ်ႉမႂ်ႇမႂ်ႇ ၵႂႃႇတႄႇဢလၢင်းမႂ်ႇမႂ်ႇ ၵႂႃႇလူင်းၶၢႆႁေမဵဝ်းမဵဝ်း ပေႃးၵႂႃႇၽုၺ်ႇလၢၼ်ႉမႂ်ႇၼႆႉ ၼႂ်းၼမ်ႇပၢတ်ႈၽူင်းသူၸဝ်ႈၼၼ်ႉ ႁႂ်ႈမီး 19 91 919 191 ၸိူဝ်းၼႆႉၼႃႇ၊ ႁႂ်ႈမီး 1991 191 919 ႁႂ်ႈၼႆၼႃႇ။ ပေႃးမီးၸိူင်ႉၼႆၼႆ ပိူၼ်ႈႁူႉၸၵ်းငၢႆႈၼႃႇ။ ပေႃးသူၸဝ်ႈၵႂႃႇၽုၺ်ႇလၢၼ်ႉ ၵႂႃႇႁဵတ်းတၢင်းၶၢႆ ဢလူဝ်း ၵူၼ်းႁူႉၸၵ်းဝႆးၼႃႇ၊ ပိူၼ်ႈၵႂႃႇလၢတ်ႈၵၼ်မႃး ပၼ်ႁႅင်းသူၸဝ်ႈ ၶူဝ်းၶၢႆသူၸဝ်ႈၵေႃႈ ၶၢႆလီ ၶၢႆလီၼႃႇ။ ၵွပ်ႈပိူဝ်ႈလင် ၵွပ်ႈပိူဝ်ႈၵူၼ်းႁူႉၸၵ်းငၢႆႈၼႃႇ။ မၼ်းပဵၼ်ၸိူင်ႉၼၼ်။ 1991 ၼႆႉ မၼ်းလီၼႃႇ မၼ်းလီ။ ပေႃးပဵၼ်ၵူၼ်းႁဵတ်းၵၢၼ်ၶုၼ် ၵူၼ်းႁဵတ်းၵၢၼ်ၶုၼ် ၶႃႈႁၢပ်ႇၵၢၼ်ၶုၼ် လူဝ်ႇမီးၵူႈၵေႃႉၶႃႈၼႃႇ၊ လူဝ်ႇမီးၵူႈၵေႃႉၼႃႇ။ ပေႃးဝႃႈ ၶုၼ်ၼႆႉ ႁဵတ်းၵၢၼ်တႃႇၵူၼ်းတင်းၼမ်ၼႆၶႃႈဝႃႈ။ ၵူၼ်းၶုၼ်ၼႆႉ ပိူၼ်ႈဝႃႈ ၶႃႈႁၢပ်ႇၵၢၼ်ၶုၼ် ႁဵတ်းၵၢၼ်ပုၼ်ႈတႃႇၵူၼ်းတင်းၼမ် ပိူၼ်ႈဝႃႈၼၼ်ၼႃႇ။ ၼမ်ႇပၢတ်ႈၽူင်းၶဝ် မၢႆၽူင်းၶဝ် မၢႆၸၢၵ်ႈလၢတ်ႈၶဝ် လူဝ်ႇလႆႈမီး 19 ဢမ်ႇၼၼ်ၵေႃႈ 91 ၼႃႇ။ ၵွပ်ႈပိူဝ်ႈၶဝ်ႁဵတ်းၵၢၼ်တႃႇၵူၼ်းတင်းၼမ် ႁႂ်ႈၵူၼ်းတင်းၼမ်လႆႈႁူႉၸၵ်းငၢႆႈ လႄႈ ၵမ်ႉထႅမ်ၶဝ် ၸွႆႈလိူဝ်ၶဝ် ၼၼ်ႉၶႃႈၼႃႇၼေႃႈ။ ၵေႃႉၼႆႉတႄႉယဝ်ႉၶႃႈ ၶႃႈ ၸိုဝ်ႈဝႃႈ ထုင်ႉသၢမ်လေႃး ၼႆၶႃႈ။ ႁဝ်းၶႃႈႁေႃးပၼ်မၢႆၽူင်းၶႅမ်ႉၼႃႇ။ မိူဝ်ႈၼႆႉတႄႉ ၸႂ်ႉဝေးလႃး ၸႂ်ႉၶၢဝ်းယၢမ်း ႁေႃးပၼ်ၵေႃႉၼႆႉၵေႃႈ သမ်ႉပႆၵႂႃႇပဵၼ်လၢႆမိၼိတ်ႉယဝ်ႉၼႃႇ။ ၵႂႃႇထႅင်ႈၵေႃႉၵေႃႉၼႆႉ ၸွမ်ပိဝ်တႆးၵႃႇလိ ၼႆႉယူႇၵႃႇလိပုၼ်ႉၼႃႇ ၼႃႇ ယူႇၵႃႇလိ 62 ၼႃႇ 62 လၢတ်ႈသင်ၵေႃႈ ပဵၼ်ငိုၼ်းၼႃႇ လၢတ်ႈသင်ၵေႃႈပဵၼ်ငိုၼ်း ၶၢႆသင်ၵေႃႈလႆႈငိုၼ်း ၶၢႆသင်ၵေႃႈၶၢတ်ႇ လၢတ်ႈသင်ၵေႃႈလႆႈၼႃႇ မေႃလၢတ်ႈမေႃၸႃၼႃႇ 62 ၼႆႉၼႃႇ 6226 ၼႆႉ လၢတ်ႈသင်ၵေႃႈပဵၼ်ငိုၼ်းၼႃႇ ၶၢႆသင်ၵေႃႈလႆႈငိုၼ်းၼႃႇ 6226 ၵမ်းၼႆႉသမ်ႉ 9669 ၼႆႉသမ်ႉ လႆႈငိုၼ်းလီၼႃႇၶႃႈ လႆႈငိုၼ်းလီ လႆႈငိုၼ်းငၢႆႈ။ ၵမ်းၼႆႉသမ်ႉ 1991 ၼႆႉ ပိူၼ်ႈႁူႉၸၵ်းငၢႆႈ ႁဵတ်းသင်ၵေႃႈဢွင်ႇၼႃႇ။ 4114 သမ်ႉပဵၼ်ၵူၼ်းမီးပိင်ႇၺႃႇ၊ 541 ပဵၼ်ၵူၼ်းၵျိူၵ်ႈႁဵၼ်းပိင်ႇၺႃႇ ႁႃတၢင်းႁူႉသႂ်ႇတူဝ်တႃႇသေႇ ၼႆဝႃႈ။ ၶႅမ်ႉၸႃႉၵေႃႈၼႆၼေႃႈ မီး 541။ 54 ပဵၼ်ၵူၼ်းမေႃဢုပ်ႇမေႃလၢတ်ႈ ပဵၼ်ၵူၼ်းမီးပိင်ႇၺႃႇ၊ 55 ပဵၼ်ၵူၼ်းၸႂ်လီ၊ 9559 ပဵၼ်ၵူၼ်းမေႃပွႆႇဝၢင်း ပေႃးမီးပသၼႃႇမႃး ပိင်ႇၺႃႇၵေႃႈပေႃႇမႃးၵမ်းလဵဝ်ၼႃႇ 95 ၼႆႉ။ 8998 မီးဢမ်းၼၢတ်ႈ လၢတ်ႈသင်ၵေႃႈပိူၼ်ႈယုမ်ႇယမ်။ ဢလူဝ်း ၸွမ်ပိဝ်တႆးၵႃလိၼႃႇ ၼမ်ႇပၢတ်ႈၽူင်းၸဝ်ႈၼႆႉ ၵႃႈယႂ်ႇၸႂ်ႉၼႆႉၼႃႇ 36000 ၼႃႇ ဢဝ်ၵႂႃႇၶၢႆပၼ်တပ်ႉလူမ်းၶဝ်ဢႃႈ တပ်ႉလူမ်းၶဝ် ၶဝ်သိုဝ်ႉၵမ်းလဵဝ်ၼႆႉ ပေႃးၶဝ်မီးၸိူင်ႉၼႆတႄႉ ၵေႃႉလႂ်ၸႂ်ႉၵေႃႈ ၵေႃႉၼၼ်ႉၶိုၼ်ႈပဵၼ်ထီႉၼိုင်ႈၼႃႇ ၶႅမ်ႉၼႃႇၼေႃႈ။ ၸဝ်ႈၸွမ်ပိဝ်တႆးၵႃလိဝႃႈၸိုဝ်ႈၼႆႉ ၼမ်ႇပၢတ်ႈၽူင်းၸဝ်ႈၼႆႉ ပေႃးဢဝ်ၵႂႃႇၶၢႆပၼ် ၵူၼ်းဢၼ်ဝႃႇသၼႃႇ ၽၢႆႇႁေႃး ၽၢႆႇပျေႃး ၽၢႆႇလၢတ်ႈ ၽၢႆႇၸႃ လူဝ်ႇၶႅမ်ႉဢႃႈ လႆႈထီႉၼိုင်ႈဢႃႈၼႆႉၸဝ်ႈဢိူၺ်း ၶႅမ်ႉဢႃႈ ၶႅမ်ႉတႄႉတႄႉၼႃႇ။ ပေႃးၸဝ်ႈၶၢႆၶၢႆလႄႈ ၸဝ်ႈၶူဝ်းသၼႃးၶၢႆလႄႈ 36000 ငိုၼ်းထႆး 36000 ၼႃႇ။ ပေႃးပိူၼ်ႈသိုဝ်ႉၵေႃႈ ၸဝ်ႈၶၢႆလႄႈ လႆႈၵႃႈယႂ်ႇၵႄႈၼႆႉၼႃႇ။ ၵူၺ်းၵႃႈ ၼႃႈၵၢၼ်ၸဝ်ႈသမ်ႉ ပဵၼ်ၼႃႈၵၢၼ်သင် ၶႃႈၵေႃႈဢမ်ႇႁူႉၵေႃႈ ပေႃးၸဝ်ႈပဵၼ်ၵူၼ်းဢုပ်ႇ လွင်ႈဢုပ်ႇလွင်ႈလၢတ်ႈ မိူၼ်ၶႃႈႁဝ်းၼႆႉၵေႃႈ ၸဝ်ႈဢမ်ႇတေၶၢႆဢႃႈၼႃႇ။ ၸဝ်ႈၼႆႉ တေႃႇၸူဝ်ႈသၵ်း ၸဝ်ႈတေပဵၼ်ၵူၼ်းမီးယွၼ်ႉဢၼ်ၼႆႉလႄႈၼႃႇ၊ မီးယွၼ်ႉတၢင်းလၢတ်ႈတၢင်းၸႃ မီးယွၼ်ႉပိင်ႇၺႃႇၸဝ်ႈၼၼ်ႉၼႃႇၼေႃႈ။ ပိင်ႇၺႃႇၸဝ်ႈတေဢဝ်ငိုၼ်းၶမ်းမႃး မိူၼ်ၼင်ႇၵူၼ်းႁေႃးတြႃး ဢၼ်ႁေႃးလိၵ်ႈႁေႃးထမ်းၼႆႉ ႁေႃးလိၵ်ႈလူင် 12 လင်ႇၵႃႇ ႁူၵ်းလင်ႇၵႃႇၸိူဝ်းၼႆႉ ပိူၼ်ႈႁွင်ႉဝႃႈ ဢဝ်ပိင်ႇၺႃႇလဵင်ႉၸႂ် ဝႃႈၸိူင်ႉၼၼ်။ ပေႃးပိူၼ်ႈႁႅၼ်းလူႇႁႅၼ်းတၢၼ်း ပိူၼ်ႈပၢင်းၶဝ်ၵႂႃႇႁေႃးလိၵ်ႈၼႆႉ ပိူၼ်ႈၵေႃႈလူႇၸႂ်လႄႈ ႁဝ်းၶႃႈလူႇ ႁဝ်းၶႃႈတၢၼ်း 2000 3000 5000 ပိူၼ်ႈဢဝ်ငိုၼ်းထႆးလူႇၶဝ်ၸဝ်ႈ ၶဝ်ၸဝ်ႈဢဝ်မိူဝ်းၸႂ်ႉမိူဝ်းၸၢႆႇ လႆႈငိုၼ်းၸွမ်းလွင်ႈလူႇလွင်ႈတၢၼ်းၼႃႇ ၸႂ်လႄႈၶဝ် ပၢၼ်းတၵႃႇၶဝ်ၸိူဝ်းၼႆႉၼေႃႈ။ ပိူၼ်ႈၸႂ်ႉၸိူင်ႉၼႆ မၢႆၽူင်းၼႆႉ ပၢၼ်းတၵႃႇ ပိူၼ်ႈႁွင်ႉဝႃႈ ပူႇၸၢၼ်ၼႃႇ ပၢၼ်းတၵႃႇၵေႃႈလႆႈ ၸႂ်လႄႈႁေႃးလိၵ်ႈၵေႃႈလႆႈၼႃႇ ၶႅမ်ႉၼႃႇၼႆႉ 09 ၵႂႃႇဝႃႈ ပၢႆပႅတ်ႈႁဝ်းၶႃႈယဝ်ႉ ပၢႆပႅတ်ႈႁဝ်းၶႃႈယဝ်ႉ မၼ်းၶႅမ်ႉၼႃႇ ပၢႆယဝ်ႉ။ ၵမ်းၼႆႉထႅင်ႈၵေႃႉၶႃႈ 8998 ၼေႃႈ 8998 ၼႆႉ မီးဢမ်းၼၢတ်ႈၶႃႈ မီးဢမ်းၼၢတ်ႈ လၢတ်ႈသင်ၵေႃႈ ပိူၼ်ႈယုမ်ႇယမ် လႆႈငိုၼ်းၼမ်ၼႃႇ 8998 ၼႆႉၼႃႇ 8998 ၼႆႉ လႆႈငိုၼ်းၼမ်။ ၵမ်းၼႆႉၶႃႈ 08 ၼႃႇ ပဵၼ်ယေႃးၵႃႇၶႃႈ ပဵၼ်ၵိၼ်ႇသႃႇၶႃႈ ပဵၼ်ၵိၼ်ႇသႃႇ ပဵၼ်ၼိူဝ်ႉငွၵ်ႈၶႃႈ 08 ၼႆႉၼႃႇ 30 ၼႃႇ လွင်ႈဢမ်းၼၢတ်ႈ လွင်ႈလၢတ်ႈလွင်ႈၸႃ လွင်ႈႁဵတ်းၵၢၼ်ႁဵတ်းငၢၼ်းၸိူဝ်းၼႆႉ မီးပၼ်ႁႃၼမ်ၼႃႇ ၼႃႇ မဵဝ်းဢႃႉ မဵဝ်းၼႃႇ။ လႄႈၵေႃႈ 02 ၼႃႇ ပဵၼ်ၼိူဝ်ႉငွၵ်ႈ ပဵၼ်သႆႈၵိင်ႇ ပဵၼ်ယေႃးၵႃႇ ၼိူဝ်ႉတွင်ႉၼိူဝ်ႉသႆႈၼႃႇ။ ဢၼ်ၼႆႉၵေႃႈ ၸိုဝ်ႈၼႆႉ မေႃႁေႃး ၵေႃႈမၼ်းၶႅမ်ႉၵႃႈၼႃႇ ဢဝ်ပႅတ်ႈႁႂ်ႈ 061 902 3089 ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉလႃးလႃး ဢဝ်ပႅတ်ႈႁႂ်ႈ ယႃႇပေပၼ်ပိူၼ်ႈၼႃႇ ပေႃးပၼ်ပိူၼ်ႈၼႆ လႆႈဝူတ်ႈၼေႃႈ။ ဢမဵဝ်းဢမ်ႇလီၵႂႃႇပၼ်ပိူၼ်ႈ ပေႃးၵေႃႉၼၼ်ႉပဵၼ်သင်မႃးၼႆ ၸဝ်ႈလႆႈၶၢမ်ႇဝူတ်ႈ ၵွပ်ႈပိူဝ်ႈၸဝ်ႈႁူႉဢဝ်လူး ပေႃးႁဝ်းႁူႉဝႃႈမၼ်းလီ ႁဝ်းၵႂႃႇပၼ်ပိူၼ်ႈ။ ဢႃႁၢၼ် တၢင်းၵိၼ်တၢင်းယမ်ႉ မၼ်းလီ ၵႂႃႇပၼ်ပိူၼ်ႈၵိၼ် ပေႃးပိူၼ်ႈပဵၼ်တွင်ႉၵႅၼ်ႇ ပေႃးပိူၼ်ႈပဵၼ်ၶီႈႁၵ်ႉသွင်ႁူၼ်ၼႃႇ ၸဝ်ႈၼၼ်ႉၼႃႇ လႆႈဢပျၢတ်ႈမၼ်း။ ဢၼ်ၼႆႉၵေႃႈ မၢႆၽူင်းၸဝ်ႈၼႆႉ မၼ်းလီ ဢဝ်ၵိမ်းႁႂ်ႈၵႅတ်ႇႁႂ်ႈသွင်ပွတ်း ထိုမ်ႈပႅတ်ႈႁႂ်ႈ ပေႃးၸဝ်ႈၵႂႃႇပၼ်ပိူၼ်ႈႁႂ်ႈၵေႃႉၵေႃႉ ပေႃးပိူၼ်ႈၸႂ်ႉၼႆ ဝၢႆးမႃးပိူၼ်ႈပဵၼ်ယေႃးၵႃႇ ယၢမ်ႈႁၢႆၼႃႇ ၵိၼ်သႃႇၼႆႉၼႃႇ တၢႆ။ ပေႃးပဵၼ်ယေႃးၵႃႇၼႆ ၸဝ်ႈလႆႈဢပျၢတ်ႈၼႃႇ ယႃႇပေၸႂ်ႉ ယႃႇပေပၼ်ပိူၼ်ႈ ဢဝ်ၵိမ်းႁႂ်ႈၵႅတ်ႇ ႁဵတ်းသွင်ပွတ်း ဢဝ်ထိုမ်ႈပႅတ်ႈၼၼ်ႉၼႃႇ လီလိူဝ်ပိူၼ်ႈၼႃႇၼေႃႈ။ ႁဝ်းၶႃႈလူဝ်ႇမီးမဵတ်ႉတႃႇတြႃး ႁၵ်ႉတူဝ်ၸႂ် ႁၵ်ႉပိူၼ်ႈၼေႃႈ။ တူဝ်ပိူၼ်ႈၵေႃႈ ႁဝ်းလူဝ်ႇႁၵ်ႉ၊ တူဝ်ႁဝ်းၵေႃႈ ႁဝ်းလူဝ်ႇႁၵ်ႉၼႃႇ။ တူဝ်ပိူၼ်ႈၵေႃႈ မိူၼ်တူဝ်ႁဝ်း၊ ၸႂ်ပိူၼ်ႈၵေႃႈ မိူၼ်ၸႂ်ႁဝ်းၼႃႇ။ မၼ်းမီးရုပ်ႈၼၢမ်ႇ ၶၼ်ႇထႃႇႁႃႈပႃး ပဵၼ်မႃးၼႃႇ။ မီးထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ပဵၼ်တူဝ်တူႇတူဝ်ၼဝ်ႈ မိူၼ်ၵၼ်ၵူၺ်းၼႃႇ။ ၵႃႈၸူဝ်ႈပႆႇတၢႆၼႆႉလႄႈ လၢတ်ႈတေႃႇၵၼ်လႆႈ၊ ပေႃးတၢႆဢမ်ႇလႆႈလၢတ်ႈတေႃႇၵၼ်ယဝ်ႉဢႃႈၼႃႇ။ ၶႅမ်ႉၸႃႉၵေႃႈၼႆတႄႉ 8778 ပဵၼ်ပေႃႈလဵင်ႉပိူၼ်ႈၼႃႇ။ ပဵၼ်ႁူဝ်ၼႃႈပိူၼ်ႈ ပဵၼ်ၵူၼ်းမီးငိုၼ်းၼႃႇ။ 8 9 ပဵၼ်ၵူၼ်းမီးဢမ်းၼၢတ်ႈ မီးပႃႇရမီႇ မီးငိုၼ်းၼမ်ၼႃႇ။ 987 789 ၼႆႉ ပိူၼ်ႈႁွင်ႉဝႃႈ ၼၵႃးၼႃႇ။ 49 ပဵၼ်ၵူၼ်းလႅတ်းဝႃႈ ပဵၼ်ၵူၼ်းလၵ်းၵူၼ်းလႅတ်း 49 ၼႆႉ။ 14 ၼႃႇ ၶႂႃၶႃႈ ႁေႃးဢမ်ႇတၼ်းၼႃႇၼေႃႈ ႁေႃးဢမ်ႇတၼ်းၼႃႇ။ 6446 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ဝႃႈၼႃႇ။ 6446 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ် မေႃဢုပ်ႇမေႃလၢတ်ႈ မေႃၵႄႈပၼ်ႁႃပၼ်ပိူၼ်ႈ မေႃၸွႆႈထႅမ်ပိူၼ်ႈ။ 168 ပဵၼ်သထေးဝႃႈၼႃႇ။ 5115 ပဵၼ်ၵူၼ်းမီးပိၺ်ႇၺႃႇၼႃႇ ၼႃႇ ဢၼ်ၼႆႉၸႂ်ႉလႆႈၶႃႈ ၵေႃႈၼႆႉၸႂ်ႉၼႆလႄႈၼႃႇ။ 4774 ၼႆႉ 47 ၼႆႉ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ဢႃႉ တၢင်းလၢတ်ႈၼႆႉ လၢတ်ႈၸိူင်ႉႁိုဝ်ၵေႃႈ ႁဵတ်းၸိူင်ႉၼၼ် လၢတ်ႈသင်ၵေႃႈ လီယုမ်ႇယမ်။ ၵမ်းၼႆႉႁႅမ် 94 ၼႆႉ ပဵၼ်ၵူၼ်းလႅတ်းၼႃႇ ပဵၼ်ၵူၼ်းလႅတ်း။ 89 သမ်ႉ ပဵၼ်ၵူၼ်းမီးဢမ်းၼၢတ်ႈ မီးပႃႇရမီႇၼႃႇ။ 4884 ၼႆႉလႄႈ ပဵၼ်တၢင်းပဵၼ် ႁူင်းၶဝ်ႈၸဵပ်း ၸၢင်ႈၼႆႉလႆႈသတိ။ ပေႃးပိူၼ်ႈၸႂ်ႉသဵၼ်း လွင်ႈလိၵ်ႈလွင်ႈလၢႆး ႁႂ်ႈၵႂႃႇၵမ်ႉပၼ်ပိူၼ်ႈ ပိူၼ်ႈတေဢဝ်လူတ်ႉဢွၵ်ႇဢႃႈ ဢဝ်ၵႃးဢွၵ်ႇဢႃႈ ဢႃႇမၶၢၼ်ပၼ်ပိူၼ်ႈ လွင်ႈပုၼ်ႉလွင်ႈၼီႈၼႆႉ ဝူၼ်ႉတူၺ်းလီလီၼႃႇ။ ယႃႇပေလႃႈလီ ၵႂႃႇၵမ်ႉထႅမ်ပၼ်ပိူၼ်ႈ။ ပေႃးၵမ်ႉထႅမ်ပၼ်ပိူၼ်ႈၼႆ ပိူၼ်ႈသမ်ႉပၢႆႈ ႁဝ်းသမ်ႉလႆႈယူႇလၢႆလၢႆၼႆဝႃႈ။ ၼႆၵေႃႈလႆႈသတိ 8448 ၼႆႉၼႃႇ။ 968 ၵေႃႈ ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်း။ 36 ဢၢႆႈတၢင်းႁၵ်ႉလီငိုၼ်းလီၼႃႇ 3663 ဢၼ်ၼႆႉလီၶႃႈၼႃႇ။ ၵေႃႈသတိလွင်ႈ ပၢႆးယူႇလီတၢၼ်ႇတၢၼ်ႇ ၵႆႉသတိႁေ ပေႃးမီးငိုၼ်းၵေႃႈပႅတ်ႈႁေ ႁၢၼ်မႂ်ႇတီႈၶႅမ်ႉၶႅမ်ႉၵေႃႈလႆႈၼႃႇ။ ၸူဝ်ႈပႆႇမီးငိုၼ်းၼၼ်ႉၵေႃႈၸႂ်ႉၼႆႉၼေႃႈ မၼ်းၵေႃႈၸႂ်ႉလႆႈၵႅင်ႈၵေႃႈ မၼ်းပဵၼ်ၵမ်းလဵဝ်ၶႃႈၼႃႇ မၼ်းပဵၼ်ၵမ်းလဵဝ် ၸႂ်ႉၵႂႃႇၶႃႈ။ ၵမ်းၼႆႉႁဝ်းၶႃႈတူၺ်း ၵေႃႉထႅင်ႈၵေႃႉ 33 ၼႃႇ လႄႈၵေႃႈ 35 ၼႃႇ လႄႈၵေႃႈ 83 ၼႃႇ ၸိူဝ်းၼႆႉၼႆႉ ပဵၼ်တူဝ်ၼပ်ႉ ၵူၼ်းလဵၼ်ႈႁႅင်းလၢႆလၢႆၼႆႉ ပဵၼ်ၵူၼ်းလဵၼ်ႈႁႅင်း ပဵၼ်ၵူၼ်းတီႈ ဢွၵ်ႇဢဵၼ်ဢွၵ်ႇႁႅင်း ႁဵတ်းၵၢၼ်ဢွၵ်ႇႁႅင်း ဢွၵ်ႇႁိူဝ်ႇဢွၵ်ႇႁႅင်းၼႆႉ ၵႆႉၼႃႇ ၵႄႈၼႃႇၼႃႇ။ ၸိူဝ်းၼႆႉၼႆႉ ပိူၼ်ႈႁွင်ႉဝႃႈ တူဝ်ၶိင်းၵႅၼ်ႇၶႅင်ၼႆ ၵႂၢမ်းတႆး တူဝ်ၶိင်းၵႅၼ်ႇၶႅင်။ ၵႃႈၼႆႉ 48 84 58 မၼ်းပႆႇမီးတူဝ်မီးငိုၼ်းမၼ်းၵူၺ်းၼေႃႈ ၵေႃႈၸႂ်ႉလႆႈ တႄႇဝႃႈ ပေႃးၶႂ်ႈမီးငိုၼ်းၼမ်ၼမ်ၵေႃႈ ႁႃထႅင်ႈဢၼ်ၼိုင်ႈ ၸႂ်ႉၸွမ်းၵၼ်ၼႃႇ။ ขอบคุณมากครับที่ดูให้ ขอบคุณเหมือนกันครับ ႁဝ်းၶႃႈတေတူၺ်းထႅင်ႈၵေႃႉတၢင်းၼႃႈၵွၼ်ႇ။ ဢၼ်ၼႆႉတူၺ်းယဝ်ႉ မိူဝ်ႈၵႆႈၼႆႉ 86 ၵေႃႈတူၺ်းယဝ်ႉ 93 ၵေႃႈတူၺ်းယဝ်ႉ 987 ၵေႃႈတူၺ်းယဝ်ႉ 57 ၵေႃႈတူၺ်းယဝ်ႉ ဢၼ်ၼႆႉၶႅမ်ႉၼႃႇၼႃႇ။ ၸၢႆးၶမ်း ၸၢႆးၶမ်းမီးပိူဝ်းထူဝ်း ဢေႃႈ ၸၢႆးၶမ်းမီးၼႃႇ ၸၢႆးၶမ်းမီး ၶႅမ်ႉၼႃႇၼႃႇ ၶႅမ်ႉမႃးၶႃႈ။ ဢၼ်ၼႆႉၵေႃႈ တူၺ်းပၼ်ၼႃႇ မိူဝ်ႈၵႆႈၼႃႇ 0631156864 ၼႆႉ တူၺ်းပၼ်ၼႃႇၶႃႈ။ ပေႃးဝႃႈ ႁဝ်းၶႃႈႁေႃးမိူဝ်ႈၵႆႈဝႃႈ 6446 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ် ၼႆၶႃႈဝႃႈ။ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ် ၽႂ်ယူႇၸမ်ၵေႃႈ မီးတၢင်းသိူဝ်းၸႂ် 6446 ၼႆႉၼႃႇ။ 168 ၵေႃႈ ပဵၼ်ၵူၼ်းမီး ပဵၼ်သထေးၼႃႇ။ လႄႈၵေႃႈ 5115 ပဵၼ်ၵူၼ်းမီးပိင်ႇၺႃႇၼႃႇ။ ဢၼ်ၼႆႉ ၶႅမ်ႉမႃးၶႃႈ။ ပေႃးပဵၼ်လူတ်ႉပဵၼ်ၵႃး 5166 မၼ်းၵေႃႈလီၶႃႈ လီၶႃႈ လီတႄႉတႄႉၶႃႈၼႃႇ။ လူတ်ႉၶိူင်ႈၵေႃႈလႆႈ လူတ်ႉယူၼ်းၵေႃႈလႆႈ လီတႄႉတႄႉၶႃႈ။ ႁႅင်းသိူဝ်ၶႅင်ဝဵင်းလၢႆးၶႃႈၼႃႇ။ 6116 ပဵၼ်ၵူၼ်းမီးပၵ်းပိူင်လီၼႃႇ။ 66 ပဵၼ်ၵူၼ်းမေႃဢုပ်ႇမေႃလၢတ်ႈၼႃႇ ပဵၼ်ၵူၼ်းမီး။ 96 ပဵၼ်ၵူၼ်းလႆႈငိုၼ်းငၢႆႈၼႃႇ။ 7997 ၼႆႉ ၶၢႆၶူဝ်းသွင်ႇ ၶၢႆၽႃႇရႃႇၼႃႇ ၸိူဝ်းၼႆႉၶၢႆလီ။ 47 လၢတ်ႈသင်ၵေႃႈ 4774 ၼႆႉ လၢတ်ႈသင်ၵေႃႈ ပိူၼ်ႈယုမ်ႇယမ် တၢင်းလၢတ်ႈလီယုမ်ႇ။ 5445 ပဵၼ်ၵူၼ်းမီးပိင်ႇၺႃႇ။ 6556 ပဵၼ်သထေးၼႃႇ။ 9669 ပဵၼ်ၵူၼ်းမီးငိုၼ်းငၢႆႈ။ ၶႅမ်ႉမႃးၶႃႈ ၶႅမ်ႉမႃးၶႃႈယဝ်ႉ။ သိုဝ်ႉမႃးမႂ်ႇၶႃႈ ၼႆဝႃႈ။ သိုဝ်ႉမႃးမႂ်ႇၼႆႉ 65 65 သမ်ႉမီး 39311 ယဝ်ႉၵေႃႈမီး 90 ၼႃႇ ၶႅမ်ႉမူတ်းၶႃႈ။ ဢၼ်တီႈ ဢၼ်ထႅင်ႈဢၼ်သမ်ႉ 88 939 869 948 ဢိူဝ်ႈ ၶႅမ်ႉၵူႈတူဝ်ၶႃႈ။ ၼမ်ႉပၢင်တိုၵ်ႉမွင်းယူႇ ၼမ်ႉပၢင်တိုၵ်ႉမွင်းယူႇ ၶႅမ်ႉမူတ်းၶႃႈ။ ၶႅမ်ႉတင်းသွင်ဢၼ်ၶႃႈ။ သိုဝ်ႉမႃးမႂ်ႇၵေႃႈ ၶႅမ်ႉမူတ်းၶႃႈၼႃႇ။ သိုဝ်ႉၺႃးဢၼ်လီၵေႃႈလီၶႃႈ ၸူမ်းၸွမ်းၶႃႈ။ ပေႃးၽႂ်ႁၢမ်ႈလႆႈၵေႃႈ မႃးဢဝ်တီႈလုင်းသြႃႇၼႃႇ လုင်းသြႃႇၶၢႆ မၢႆၸၢၵ်ႈလၢတ်ႈဢၼ်လီ ဢၼ်လီ မၢႆၼမ်ႇပၢတ်ႈၽူင်းဢၼ်လီလီ ၵႂၢမ်းတႆးပိူၼ်ႈဝႃႈ မၢႆၸၢၵ်ႈလၢတ်ႈဢၼ်လီ ဢၼ်လီၼႃႇ ႁဝ်းၶႃႈၶၢႆၶႃႈ။ မႃးဢဝ်တီႈႁဝ်းၶႃႈၼႃႇ ပေႃးၽႂ်ႁၢမ်ႈလႆႈၵေႃႈ ႁဝ်းၶႃႈလႆႈမီးၵူႈမဵဝ်းဢႃႉၼႃႇ မီးၵူႈမဵဝ်းမဵဝ်းဢႃႉၼႃႇ။ ပေႃးၸေးတူၺ်းပၼ်ၽွင်ႈၶႃႈ ပေႃးၸေးတူၺ်းပၼ်ၽွင်ႈၶႃႈ ပွင်ႇဝႃႈသင် ပေႃးၸေး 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 မၼ်းတေပွင်ႇ ပေႃးၸေးၼႆႉၼႃႇ ၸေးလုၵ်ႈဢွၼ်ႇယဝ်ႉၼႃႇ တိုၵ်ႉၸေးလုၵ်ႈဢွၼ်ႇဢေႃႈၶႃႈ ဢမ်ႇၸၢင်ႈၶျႃႉလုၵ်ႈဢွၼ်ႇၶႃႈၼႆႉၼႃႇ ပေႃးၸေးၼႆႉ ၸေးၼႆႉ မီးၸေးလုၵ်ႈဢွၼ်ႇႁေ ၸေးၽႆးႁေၼႃႇ ၸေးၶႃးႁေၼႃႇ။ တူၺ်းၵေႃႈလႆႈၶႃႈဢေႃႈ 086 841 9697 ဢၼ်ၼႆႉလႄႈ တီႈလုင်းသြႃႇလၢတ်ႈၵူႈဝၼ်း ၵူႈဝၼ်း 969 ၼႆႉၼႃႇ ငိုၼ်းၼႆႉ ၸၢႆႇၵႂႃႇဢမ်ႇသဵင်ႈလႆႈၶႃႈ။ မႃးၶိုၼ်းတီႈလဵဝ် 969 ၼႆႉ ပေႃးသူၸဝ်ႈဢမ်ႇယၢမ်ႈၸႂ်ႉၼႃႇ 969 သူၸဝ်ႈၵႂႃႇသိုဝ်ႉၸႂ်ႉတူၺ်းၼႆႉ မၼ်းလီဢၢမ်းၵႄႈ 969 ၼႆႉၼႃႇ ပိူၼ်ႈလၢတ်ႈမႃးႁိုင်ယဝ်ႉ တႄႇၶႃႈၵေႃႈ တိုၵ်ႉၵႂႃႇသိုဝ်ႉလႆႈမႃးၵူၺ်း တူဝ်ထူပ်းၶႃႈ ႁဝ်းၵေႃႈ ၸႂ်ႉတႄႉၶႃႈ ၼႃႇ လႆႈငိုၼ်းလီၵႄႈၼႃႇ 969 ၼႆႉၼႃႇ 969 ၼႆႉ လႆႈငိုၼ်းလီတႄႉတႄႉၶႃႈၼႃႇ သူၸဝ်ႈ ၵူၺ်းၵႃႈ ႁႂ်ႈလီၵူႈတူဝ်ၵႃႈ ႁႂ်ႈလီတင်း 10 တူဝ်ၼႃႇ ႁႂ်ႈလီတင်း 10 တူဝ် ဢမ်ႇၸႂ်ႈဝႃႈ လၢတ်ႈပေႃႈမႄႈပီႈၼွင်ႉၶဝ် 969 သၢမ်တူဝ် တၢင်ႇဢၼ်ဢမ်ႇလီၵေႃႈ ဢမ်ႇလႆႈၵေႃႈ တွင်ႈလီတင်း 10 တူဝ်ၶႃႈၼႃႇ ႁႂ်ႈလီတင်း 10 တူဝ်ၶႃႈ။ တီႈႁဝ်းၶႃႈမီးဢေႃႈ တီႈႁဝ်းၶႃႈမီးၼႃႇ လီတင်း 10 တူဝ် လႄႈၵေႃႈမီး 969 ၼႃႇ ၵူၺ်းၵႃႈ သူၸဝ်ႈႁႃလႆႈၵူႈတီႈ ႁႃလႆႈၵူႈတီႈၼႃႇ သိုဝ်ႉလႆႈၵူႈတီႈ ပေႃးႁႃဢမ်ႇလႆႈၵေႃႈ မႃးႁႃတီႈၼႆႈ မႃးသိုဝ်ႉတီႈၼႆႈၼႃႇ။ 969 ၼႆႉ မၼ်းလႆႈငိုၼ်းလီၼႃႇ ၼႃႇၶႃႈ ၼႃႇ 969 ၼႆႉ ၶၢဝ်းယၢမ်းထိုင်ယဝ်ႉၶႃႈဝႃႈ ပီႈၼွင်ႉလၢတ်ႈမႃးၼႃႇ ပီႈၼွင်ႉဝႃႈ 10 မူင်းတဵမ်ယဝ်ႉၶႃႈၼႃႇ 10 မူင်းတဵမ်ယဝ်ႉၶႃႈ ပီႈၼွင်ႉလၢတ်ႈမႃး ၶၢဝ်းယၢမ်းမၼ်းတဵမ်ယဝ်ႉၶႃႈၼႃႇ ႁဝ်းၶႃႈယွၼ်းဢၶႂၢင်ႉ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း လၢတ်ႈတေႃႇၵၼ် ဝၼ်းဢိတ်းဝၼ်းဢွတ်းၼႃႇ ၵႃႈၼၼ်ႉၵွၼ်ႇၼႄႇ ႁဝ်းလူဝ်ႇလိုဝ်ႈႁိူဝ်ႉၽွင်ႈၼႃႇ ႁဵတ်းၵၢၼ်တင်းဝၼ်းတင်းဝၼ်း ၵွပ်ႈပိူဝ်ႈဝႃႈ သြႃႇဝုၼ်ႇၶဝ် မေႃယႃၶဝ်ၸဝ်ႈဝႃႈ ပေႃး 10 မူင်းၼႆႉ လူဝ်ႇလႆႈၼွၼ်းၵူႈၵေႃႉ လူဝ်ႇလႆႈၼွၼ်းဢႃႉ မီးၵၢၼ်သင်ၵေႃႈ လူဝ်ႇၼွၼ်းဢႃႉ 10 မူင်းၼႆႉ တူဝ်ၵူၼ်းႁဝ်းၼႆႉၵေႃႈ မၼ်းပဵၼ်ၶိူင်ႈၸၢၵ်ႈဢၼ်ၼိုင်ႈ ပေႃးဝႃႈၼွၼ်းပၼ်ၶၢဝ်းယၢမ်း 10 မူင်းၼႆႉ ၼွၼ်းလပ်းၵမ်းလဵဝ်ၼႆႉၼႆႉ မၼ်းတေႁဵတ်းႁႂ်ႈတူဝ်ၶိင်းႁဝ်းၼုမ်ႇတႃႇသေႇၼႆၶႃႈဝႃႈ ၼၢၼ်းထဝ်ႈၼႆၶႃႈဝႃႈ ပေႃးပူၼ်ႉ 10 မူင်းၵႂႃႇ တၢင်ႇၵႆႉၼွၼ်းၼႆႉ မၼ်းထဝ်ႈဝႆးၼႆၶႃႈဝႃႈ ထဝ်ႈဝႆး မၼ်းၸဵဝ်းထဝ်ႈၼႃႇၼႆႉ ၼႆႉပဵၼ်တီႈပွင်ႇမၼ်း ဢထိပ်ႉပႄႇမၼ်းၼႃႇ သြႃႇဝုၼ်ႇၶဝ်လၢတ်ႈမႃးၸိူင်ႉၼၼ် ပေႃး 10 မူင်းၼႆႉ ၼွၼ်းၵမ်းလဵဝ်ၶႃႈ လပ်းၵေႃႈၼွၼ်း ဢမ်ႇလပ်းၵေႃႈၼွၼ်းဢႃႉ ၵွပ်ႈဝႃႈ ၼႂ်းတူဝ်ၶိင်းၵူၼ်းႁဝ်းၼႆႉ မၼ်းမိူၼ်ၸိူင်ႉၵႃးလမ်းၼိုင်ႈဢႃႉ မၼ်းလူဝ်ႇလႆႈၶိုၼ်း ႁဵတ်းႁႂ်ႈၶဝ်ႈၵၼ်ၵူႈတီႈၵူႈတၢင်းၸိူဝ်းၼႆႉ ပဵၼ်လိူတ်ႈပဵၼ်လူမ်း ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ႁႂ်ႈမၼ်းငီႇဝႃးပႃးၽွမ်ႉၵၼ် မၼ်းတေလႆႈၼုမ်ႇတႃႇသေႇၼႆၶႃႈဝႃႈ ၼၢၼ်းထဝ်ႈၶႃႈဝႃႈ ၶၢဝ်းယၢမ်းၼွၼ်းၼႆႉ ပေႃး 10 မူင်းၼႆႉ ၼွၼ်းတိၵ်းတိၵ်းၶႃႈၼႃႇ ၼွၼ်းတိၵ်းတိၵ်းၶႃႈ မိူဝ်ႈၽုၵ်ႈမိူဝ်ႈႁိုင်ႈ ၵွႆႈႁူပ်ႉၵၼ်ထႅင်ႈၶႃႈၼေႃႈ။ မိူဝ်ႈၼႆႉ တဵမ် 10 မူင်းၵေႃႈ ၵႃႈၼႆႉၵွၼ်ႇၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ ၽူႈထွမ်ႇငိၼ်းၵူႈၵေႃႉ တႆးၵေႃႉႁၵ်ႉ တီႈႁၵ်ႉလႄႈၼပ်ႉယမ် ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၵေႃႉ မႂ်ႇသုင်ၵူႈၵေႃႉၶႃႈ။ ႁႂ်ႈႁၵ်ႉၵၼ်ၼမ်ၼမ် ႁႂ်ႈၸွႆႈၵၼ် ႁႂ်ႈၸွႆႈထႅမ်ၵၼ် ႁႂ်ႈႁၵ်ႉၵၼ် ႁႂ်ႈဢီးလူၵၼ် ႁႂ်ႈတူၺ်းထိုင်ၵၼ် ႁႂ်ႈၶဝ်ႈႁႃၵၼ် ႁႂ်ႈမေႃႁၵ်ႉၵၼ်ၶႃႈ ႁႂ်ႈမေႃႁၵ်ႉၵၼ်ၶႃႈ ႁႂ်ႈမေႃႁၵ်ႉၵၼ် ႁႂ်ႈမေႃၽွမ်ႉၵၼ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။